မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 17 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်း ၼႂ်းပီ 2026 ၼႆႉ လႆႈၵိူတ်ႇၶိုၼ်ႈပိူင်ပဵၼ်ၽႅၼ်ႇလိၼ်ဝႆ လၢႆတီႈလၢႆတၢင်း ထိုင်တီႈၵူၼ်းတင်းၼမ်တင်းလၢႆ မီးၵႂၢမ်းထၢမ်ၶႃႈၼေႃႈဝႃႈ လုၵ်ႉလုမ်ႈၾႃႉလူင်ၼႆႉ ပဵၼ်သင်ၵႂႃႇၼႆ။ မၢင်ၸိူဝ်းၵေႃႈဝႃႈ မၼ်းပဵၼ်ၶၢဝ်းယၢမ်းတီႈဢၼ်သၽႃႇဝၼႆႉ တေဢဝ်ၶိုၼ်းတီႈၵူၼ်းယဝ်ႉႁိုဝ် ၼႆယူႇၶႃႈဢေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ႁိုဝ်ၼႆ ႁဝ်းမႃးထွမ်ႇတူၺ်းၵႂႃႇ ပေႃးယဝ်ႉၵေႃႈ ၶႃႈတေမႃးဢၢၼ်ႇတၢင်းႁၼ်ထိုင်။ တွၼ်ႈၼႆႉတႄႉၵေႃႈ တေလႆႈဝႃႈပဵၼ်တွၼ်ႈဢုပ်ႇဢူဝ်းၶႃႈၼေႃႈ။ ၼႂ်းပီ 2026 ၼႆႉ ႁူပ်ႉထူပ်းႁၼ်ပိူင်ပဵၼ်ၽႅၼ်ႇလိၼ်ဝႆ တၢင်းႁႅင်း 7.0 ၶိုၼ်ႈၵႂႃႇၼႆႉၶႃႈၼႃႇ မီးယူႇမွၵ်ႈ 11 ၵမ်းလႄႈ ၸိူဝ်းၼႆႉယဝ်ႉၶႃႈ ၼႂ်းၵဝ်ႈၸိုင်ႈမိူင်းလႄႈ ပိုၼ်ႉတီႈၼႆဢေႃႈ။ ၵမ်ႈပႃႈၼမ်တႄႉၵေႃႈၼႆ တေပဵၼ်ၸွမ်းႁွႆးတေႃႇၽႅၼ်ႇလိၼ်ၶႃႈဢေႃႈ ဢၼ်တီႈၶဝ်ႁွင်ႉဝႃႈ ဝူင်းၾႆးပႄႇသိၾိၵ်ႉၼႆၶႃႈ။ ၸိူင်ႉႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉၶႃႈၼႃႇ။ ၶေႃႈမုၼ်းဢၼ်ၼႆႉၵေႃႈ ယုမ်ႇယမ်ဝႃႈ မၼ်းတေၸၢင်ႈႁဵတ်းႁႂ်ႈႁဝ်းၶႃႈႁၼ်ၼႂ်းတႃ ပေႃးယဝ်ႉၵေႃႈ တိတ်းတၢမ်းထွမ်ႇၶၢဝ်ႇငၢဝ်းလွင်ႈၶိုပ်ႈၼႃႈလႄႈ ႁၢင်ႈႁႅၼ်းတူဝ်တၼ်း ၼင်ႇမီးသတိ ၸိူင်ႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၽႅၼ်ႇလိၼ်ဝႆလၢႆလၢႆတီႈ ၼႂ်းလုၵ်ႈလုမ်ႈၾႃႉ ႁႅင်းလႄႈၼမ် ၸိူင်ႉၼင်ႇၼႆၼႆႉၼႆ ၼႂ်းပိုၼ်ႉတီႈဝၢၼ်ႈမိူင်းႁဝ်းၶႃႈလူး ၸွင်ႇမၼ်းသမ်ႉတေၸၢင်ႈပဵၼ်လႆႈႁိုဝ်လႄႈ မၢင်ၸိူဝ်းၼႆႉၵေႃႈ မီးၵႂၢမ်းထၢမ်လႄႈ မီးလွင်ႈမႆႈၸႂ်ၵၼ်ဝႆႉယူႇၼႆၶႃႈ။ တေပဵၼ်မႃးႁႃႉၵေႃႈ ဢမ်ႇၸၢင်ႈလၢတ်ႈ၊ ဢမ်ႇပဵၼ်မႃးႁႃႉၼႆၵေႃႈ မၼ်းၵေႃႈဢမ်ႇၸၢင်ႈဝႃႈၶႃႈၼေႃႈ ပီႈၼွင်ႉႁဝ်းၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ တေႃႇထိုင်ၼႂ်းဝၼ်းမိူဝ်ႈၼႆႉၶႃႈၼႃႇ ယင်းဢမ်ႇပႆႇၸၢင်ႈလၢတ်ႈလႆႈၶႃႈၼေႃႈဝႃႈ ဝၼ်းလႂ် ၶၢဝ်းလႂ် တီႈလႂ် ဢၼ်တေၸၢင်ႈပဵၼ်မႃးၽႅၼ်ႇလိၼ်ဝႆ ဝႃႈသင်ဝႃႈၸိူင်ႉၼႆၼႆႉ ဢမ်ႇမီးၽူႈလႂ်ၽႂ်ၸၢင်ႈႁူႉလႆႈလူင်ႈၼႃႈ ယဝ်ႉၵေႃႈ ဢမ်ႇမီးၾၢႆႇလူင်ႉလႅၼ်ႇ ၵေႃႉလႂ်ၸုမ်းလႂ် တီႈဢၼ်ၸၢင်ႈလၢတ်ႈလႆႈ ၼင်ႇမႅၼ်ႈယမ်ဝႃႈ တေပဵၼ်မိူဝ်ႈၼၼ်ႉမိူဝ်ႈၼႆႉဢေႃႈ ႁဵတ်းၸိူင်ႉၼၼ်ၼႆၶႃႈ။ ၵွပ်ႈၼၼ်လႄႈ ဢၼ်လီတီႈသုတ်းတႄႉၵေႃႈ ႁဝ်းၶႃႈလူဝ်ႇလႆႈတိတ်းတၢမ်းထွမ်ႇၶၢဝ်ႇငၢဝ်းယူႇတႃႇသေႇသေ ယဝ်ႉၵေႃႈ မီးသတိယူႇတႃႇသေႇၼၼ်ႉၼေႃႈဝႃႈ ပေႃးဝႃႈပဵၼ်ၽေးၽႅၼ်ႇလိၼ်ဝႆမႃးယဝ်ႉ ၼိုင်ႈ သွင် သၢမ် ႁဝ်းတေလႆႈႁဵတ်းၸိူင်ႉႁိုဝ်ၼႆ ႁဝ်းလူဝ်ႇလႆႈမီးသတိ ႁဵတ်းၵေႃႈဢဝ်တူဝ်လွတ်ႈၼၼ်ႉၵူၺ်းဝႃႈၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶႃႈၼေႃႈဝႃႈ ဝႆၵႂႃႇတီႈလႂ်ၽွင်ႈၼႆၼႃႇ။ ပူၼ်ႉမႃးမိူဝ်ႈဝၼ်းထီႉ 22 လိူၼ်ထူၼ်ႈ 2 ပီ 2026 ၼႆႉ ဝႆတီႈမႃးလေးသျႃး တၢင်းႁႅင်းမၼ်းၼႆႉ 7.1 ၶႃႈ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 4 ပီ 2026 ၼၼ်ႉသမ်ႉ ဝႆတီႈဢိၼ်ႇတူဝ်ႇၼီးသျႃး တၢင်းႁႅင်းမၼ်းၼႆႉ 7.4။ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 4 ပီ 2026 ၼၼ်ႉသမ်ႉ ဝႆတီႈၸပၢၼ်ႇ တၢင်းႁႅင်းမၼ်းၼႆႉ 7.4 ၶႃႈ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 6 ပီ 2026 ၼၼ်ႉသမ်ႉ ဝႆတီႈၾီႇလိပ်ႉပိၼ်း 7.8 ၼေႃႈ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 3 ပီ 2026 ၼၼ်ႉသမ်ႉ ဝႆတီႈတွင်ႇၵႃႇ 7.5။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 3 ပီ 2026 ၼၼ်ႉသမ်ႉ ဝႆတီႈဝႃႇတူဝ်ႇဢႃႇတူႇ 7.3။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 6 ပီ 2026 ၼၼ်ႉသမ်ႉ ဝႆတီႈဝေႇၼေႇၸူႇဢေးလႃး ဢၼ်ၼႆႉပဵၼ်ၶၢဝ်ႇငၢဝ်းလိုဝ်းလင်လူင်ဝႆႉၼေႃႈ။ ဢၼ်ၼႆႉ တၢင်းႁႅင်းမၼ်းၼႆႉ 7.2 ၶႃႈ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 6 ပီ 2026 ဢၼ်ၼႆႉၵေႃႈ ဝႆတီႈဝေႇၼေႇၸူႇဢေးလႃး 7.5။ ၸိူင်ႉဝႃႈၶႃႈၼေႃႈ ၶၢဝ်ႇငၢဝ်းၼႆႉၵေႃႈ လိုဝ်းလင်လူင်ဝႆႉ တီႈဝေႇၼေႇၸူႇဢေးလႃးၼႆႉ လႆႈႁပ်ႉၽွၼ်းတုမ်ႉယွၼ်ႈႁႅင်းၼႃႇၶႃႈ။ ၵွပ်ႈပိူဝ်ႈဝႃႈ ၽႅၼ်ႇလိၼ်ၼႆႉ ဝႆၶႅင်ႇၶႅင်ႇၼႆႉ သွၼ်ႉၵၼ်သွင်ပွၵ်ႈ ႁဵတ်းၸိူင်ႉၼႆဢေႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 7 ပီ 2026 ၼၼ်ႉသမ်ႉ ဝႆတီႈမႅၵ်ႉသီႇၵူဝ်ႇ တၢင်းႁႅင်းမၼ်းၼႆႉ 7.3 ၶႃႈ။ ယဝ်ႉၵေႃႈ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 8 ၼႆႉသမ်ႉ ဝႆတီႈၶူဝ်လမ်ႇပီးယႃးၶႃႈၼေႃႈ 7.4 ၼႆၶႃႈဢေႃႈ။ ယဝ်ႉၵေႃႈ မိူဝ်ႈပူၼ်ႉမႃး မိူဝ်ႈဝႃးမိူဝ်ႈသိုၼ်းၼႆႉၵူၺ်းၶႃႈၼေႃႈ ဢၼ်ၼႆႉၵေႃႈ ဝႆတီႈဢိၼ်ႇတူဝ်ႇၼီးသျႃးထႅင်ႈ ႁဵတ်းၸိူင်ႉၼႆၶႃႈ။ ၵွပ်ႈၼၼ်လႄႈ ႁဝ်းၶႃႈတေႁၼ်လႆႈဝႃႈ ၽႅၼ်ႇလိၼ်ဝႆ ပၢၼ်မိူဝ်ႈလဵဝ်ၼႆႉၵေႃႈ လီၵူဝ်ၼႃႇၶႃႈၼေႃႈ ပီႈၼွင်ႉၶႃႈ လီၵူဝ်တႄႉတႄႉဝႃႈဝႃႈ။ ယဝ်ႉၵေႃႈ ဢၼ်တီႈမၼ်းဝႆ ၼိုင်ႈတီႈၼိုင်ႈတီႈၼႆႉၶႃႈၼႃႇ မီးၵူၼ်းလႆႈႁပ်ႉၽွၼ်းတုမ်ႉယွၼ်ႈ တင်းၼမ်တင်းလၢႆၼေႃႈ။ မိူၼ်ၸိူင်ႉၼင်ႇတီႈဝေႇၼေႇၸူႇဢေးလႃးၼႆႉၵေႃႈ ၵူၼ်းတီႈဢၼ်လႆႈႁပ်ႉလွင်ႈတၢင်းၸဵပ်း ၵူၼ်းတီႈဢၼ်လႆႈလူႉသဵင်ႈ ဝႃႈသင်ဝႃႈၸိူင်ႉၼႆၼႆႉ မီးတင်းၼမ် ႁဵတ်းၸိူင်ႉၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၶႃႈ။ ၶေႃႈမုၼ်းတွၼ်ႈၼႆႉတႄႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈ USGS တၢင်ႇဝႆႉဝႃႈၸိူင်ႉၼႆၶႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉတႄႉၵေႃႈ မီးၸိူင်ႉၼင်ႇၼႆၶႃႈၼေႃႈ။ ၵမ်းၼႆႉၶႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉ တေယွၼ်းဢဝ်ၶႅပ်းႁၢင်ႈၼႄဝႆႉၸိူင်ႉၼင်ႇၼႆသေၼႆၼေႃႈ။ ၵမ်းၼႆႉတႄႉၵေႃႈ မႃးတွၼ်ႈဢုပ်ႇဢူဝ်း မိူဝ်ႈဝႃးၼႆႉၵေႃႈ ဢမ်ႇလႆႈဢုပ်ႇတင်းပီႈၼွင်ႉႁဝ်းၼႆၶႃႈၼႃႇ။ ယိၼ်းၸူမ်းတွၼ်ႈတႃႇ တီႈဢၼ်ပီႈၼွင်ႉႁဝ်းၶႃႈ တွၼ်ႈမွၵ်ႇတွၼ်ႈႁူဝ်ၸႂ်မႃးၼႆၶႃႈ။ မႃးထႅင်ႈၶႃႈၼေႃႈ မႂ်ႇသုင်ၶႃႈ ဢၼ်ၵူၼ်းလူင်တႆးလၢတ်ႈဝႆႉလွင်ႈပႃႇတီႇ မၼ်းၸဝ်ႈလၢတ်ႈဝႃႈ ယူႇၼႂ်းပႃႇတီႇလႂ်ၵေႃႈယဝ်ႉ ႁႂ်ႈႁဵတ်းပၼ်ၽွၼ်းလီၵူၼ်းမိူင်း ၶေႃႈၵႂၢမ်းထုၵ်ႇၸႂ်ဝႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၶႃႈ။ ၼၼ်ႉယဝ်ႉၶႃႈၼေႃႈ ပိူင်လူင်မၼ်းၼႆႉတႄႉၵေႃႈ တႃႇႁႂ်ႈၵူၼ်းမိူင်းၶႃႈၼေႃႈ ႁႂ်ႈလႆႈတိူဝ်း လႆႈယူႇသႃႇၵတ်းယဵၼ်ဝႃႈသင်ဝႃႈၸိူင်ႉၼႆၼေႃႈ။ ၶႃႈ မႃးထႅင်ႈၶႃႈ ၼႄတႄႇတၼ်းယူႇ ၶွၵ်ႉၶွၵ်ႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၶႂ်ႈဝႃႈၸိူင်ႉႁိုဝ်ၵေႃႈဢမ်ႇႁူႉၶႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈ ပေႃးႁဝ်းပဵၼ်ၵူၼ်းၵေႃႉလႆႈၸဵပ်းတႄႉ ဢမ်ႇႁၢၼ်ႉၸႂ်လွင်ႈဢၼ်ၶဝ်တမ်းဝႆႉပၼ်ငိုၼ်း ယေႃႇတႅၼ်းသေပၢႆႈၵႂႃႇၼၼ်ႉ ဝႆႉၵႃႈၶၼ်ၵူၼ်းဢၼ်ဢမ်ႇၸႂ်ႈၵူၼ်းမိူင်းလဵဝ်ၵၼ် ပဵၼ်ၸိူင်ႉႁိုဝ်မႃးၼႆၶႃႈဝႃႈ။ ဢေႃႈၶႃႈၼေႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်လွင်ႈတီႈဢၼ်လီမႆႈၸႂ်ၶႃႈၼေႃႈ တွၼ်ႈတႃႇၵူၼ်းယၢၼ်မိူင်းဝႃႈသင်ဝႃႈ ႁဵတ်းၸိူင်ႉၼႆ။ မိူဝ်ႈလဵဝ်ၼႆႉ လွင်ႈဢမူႉၼႆႉ တေၵႂႃႇၸိူင်ႉႁိုဝ် တေဢမ်ႇႁူႉၼေႃႈ ႁဝ်းၶႃႈၵေႃႈ သိုပ်ႇၽႂ်တူၺ်းၵႂႃႇ။ ဢၼ်ပဵၼ်ၼၢင်းသၢဝ်လၢဝ်းၼႆႉၶႃႈၼႃႇ မၼ်းၼၢင်းၵေႃႈ ၵႂႃႇထိုင်တီႈႁူင်းပလိၵ်ႈ ၸိူင်ႉဝႃႈၶႃႈၼေႃႈ မၼ်းၵေႃႈ ပၵ်းတႃတူၺ်း ဢမူႉတေၶိုပ်ႈၼႃႈၸိူင်ႉႁိုဝ်ၼႆ မၼ်းၼၢင်းၵေႃႈ မႆႈၸႂ် ယဝ်ႉၵေႃႈ ၵူဝ်ဢမ်ႇလႆႈႁပ်ႉလွင်ႈၽဵင်ႇပဵင်းၼႆလႄႈ ၵေႃႈလႆႈၵႂႃႇတၢင်ႇတီႈ ၾၢႆႇၸွႆႈထႅမ်တူင်ႇဝူင်းၵူၼ်းၼၼ်ႉၶႃႈၼႃႇသေ ၵေႃႈမီးၶၢဝ်ႇငၢဝ်းဢွၵ်ႇမႃးၸိူင်ႉၼႆ။ ၵမ်းၼႆႉ လိုၼ်းသုတ်းယဝ်ႉ မၼ်းၼၢင်းသမ်ႉ ၸွင်ႇတေလႆႈႁပ်ႉလွင်ႈယေႃႇတႅၼ်းႁိုဝ်ၼႆ ဢၼ်ၼႆႉၵေႃႈ ဢမ်ႇပႆႇႁူႉၶႃႈၼႃႇ။ ပေႃးမီးလွင်ႈၶိုပ်ႈၼႃႈၸိူင်ႉႁိုဝ်ၼႆၵေႃႈ တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈ ၵႂႃႇထႅင်ႈၼႆၶႃႈဢေႃႈ။ ဢၼ်ၼႆႉ မၢင်ၵေႃႉ ပိူၼ်ႈၵေႃႈ ဢွၼ်ၵၼ်ပၼ်တၢင်းႁၼ်ထိုင်တင်းၼမ်ၶႃႈၼေႃႈ။ မၢင်ၸိူဝ်း တီႈဢၼ်ၺႃးႁေ ဢမ်ႇႁတ်းလၢတ်ႈႁတ်းၸႃၼေႃႈ ဢမ်ႇႁတ်းၵႂႃႇတိူင်ႇပလိၵ်ႈ ဢမ်ႇႁတ်းၵႂႃႇတိူင်ႇတီႈၼၼ်ႈတီႈၼႆႈၼႆၵေႃႈ ယူႇၶႄႈမီးယူႇ ႁဵတ်းၸိူင်ႉၼႆၼေႃႈ။ မၢင်ၸိူဝ်းၵေႃႈဝႃႈ လီပၢင်ႇတႄႉ ဢဝ်ငဝ်းလၢႆး မိူဝ်ႈလဵဝ်ၼႆႉ လွင်ႈသိုၵ်းသမ်ႇ လွင်ႈဝႆႉ ပိူၼ်ႈႁွင်ႉဝႃႈၸိူင်ႉႁိုဝ် လွင်ႈသိုၵ်းသမ်ႇၸူးၵၼ်ၼႂ်းတူင်ႇဝူင်း သင်ဝႃႈၸိူင်ႉၼႆၼႆႉ လီမႆႈၸႂ်ၼႃႇၼႆၶႃႈဝႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ပဵၼ်ဢတိၵ်ႈၼမိၵ်ႈ တေပဵၼ်မႃးလွင်ႈသင် ပႂ်ႉတူၺ်းတၢင်းၼႃႈၵွၼ်ႇလႄႈဝႃႈ ပႂ်ႉတူၺ်းၶႃႈၼေႃႈ တေပဵၼ်ႁိုဝ်မႃးထႅင်ႈၼႆၼႃႇ။ မႃးထႅင်ႈၶႃႈ ႁပ်ႉထွမ်ႇပၼ်ႁႅင်းယူႇၼႆၶႃႈဝႃႈၼေႃႈ။ မႄႈသၢႆ ဢၼ်ၼၼ်ႉၶႂ်ႈဝႃႈၸိူင်ႉႁိုဝ်ၵေႃႈ ဢမ်ႇႁူႉယဝ်ႉၶႃႈၼႆႉ။ ၸဝ်ႈမႄႈ ဢေႃႈ မႃးထႅင်ႈၶႃႈ။ တီႈႁူဝ်ၶေႃႈၶၢဝ်ႇ သမ်ႉတႅမ်ႈဝၼ်းထီႉ 16 လိူၼ် 8 ပီ 2026 လႃႈ သမ်ႉဝၼ်းထီႉ 15 လႃႈၼေႃႈ။ ဢေႃႈ ဢၼ်ၼႆႉမၢႆထိုင် ပိူၼ်ႈပွႆႇတူဝ်ဝၼ်းထီႉ 15 ၸိူင်ႉၼႆၶႃႈၼေႃႈ။ ဢေႃႈ ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈ ဢေႃႈ ဢေႃႈၶႃႈ မၼ်းပဵၼ်ၶလိပ်ႉ ပဵၼ်ၶၢဝ်ႇတီႈဢၼ်လႆႈႁဵတ်းဝႆႉဝၼ်းထီႉ 15 ၼႆၶႃႈၼၼ်ႉၼႃႇ။ ဢေႃႈ ၵဵဝ်ႇၵပ်းလူၺ်ႈလွင်ႈဢၼ်ပွႆႇတူဝ်လဝ်ႉတႃၼၼ်ႉၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းၶႃႈ။ ဢူဝ်ႈ တေလႆႈဝႃႈထွမ်ႇလီတႄႉတႄႉၼႆၶႃႈၼေႃႈ။ မိူဝ်ႈတႄႇမၼ်းၶႃႈဝူၼ်ႉၸိူင်ႉၼႆၼႆႉ ဢၼ်တႄႉမၼ်းၶလိပ်ႉၼၼ်ႉ ၶၢဝ်ႇဢွၵ်ႇမႃးပုပ်ႉၼႆၶႃႈၵေႃႈ ဢၢၼ်ႇၵမ်းလဵဝ်ၼႃႇ။ ၶႃႈၵေႃႈတေတၢင်ႇၼႂ်းဝၼ်းထီႉ 15 ၼၼ်ႉၵမ်းလဵဝ် ၵူၺ်းၵႃႈၶႃႈ မႆႈၸႂ်ဝႃႈ မၼ်းတေဢွၵ်ႇမႃးလိၵ်ႈဢင်းၵိတ်ႉယူႇၼႆ။ ပေႃးဝၼ်းထီႉ 16 ၼႆႉ ၸင်ႇၵွႆႈႁဵတ်းၶၢဝ်ႇယၢဝ်းသေ တၢင်ႇဢဝ်ယူႇၼႆ ၶႃႈဝူၼ်ႉၸိူင်ႉၼၼ်ၼႃႇ။ ၵူၺ်းၵႃႈဝႃႈ ၽိူဝ်ႇဝၼ်းထီႉ 16 ၶႃႈမႃးတၢင်ႇတူၺ်း မၼ်းၵေႃႈဢွၵ်ႇမႃးတူဝ်လိၵ်ႈဢင်းၵိတ်ႉၶဝ်ၼေႃႈ။ မၼ်းပဵၼ်ၶလိပ်ႉတတ်းတေႃႇ ပေႃးဝႃႈၶလိပ်ႉတတ်းတေႃႇၼႆ မၼ်းၵေႃႈပဵၼ်ဢင်းၵိတ်ႉၸိူင်ႉၼႆၼေႃႈ။ မႂ်ႇသုင်ၶႃႈ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ဢေႃႈၶႃႈ မႃးထႅင်ႈၶႃႈ။ မႂ်ႇသုင်ၵၢင်ဝၼ်းၶႃႈ ႁပ်ႉထွမ်ႇၶၢဝ်ႇယူႇတႃႇသေႇၶႃႈ ၼႆၼေႃႈ။ ၶွပ်ႈၸႂ် ၶွပ်ႈၸႂ်ၶႃႈ။ ဢေႃႈၶႃႈ ႁပ်ႉထွမ်ႇပၼ်ႁႅင်းယူႇၶႃႈ။ မႃးထႅင်ႈၶႃႈ ၶၢဝ်ႇလွင်ႈပွတ်းဝၼ်းဢွၵ်ႇၵၢင်ၵေႃႈ လီသူၼ်ၸႂ်ဝႆႉၶႃႈၼေႃႈ။ မႅၼ်ႈယဝ်ႉဝႃႈ မိူဝ်ႈလဵဝ်ၼႆႉ ပိူၼ်ႈဢဝ်လွင်ႈမၢၵ်ႇၼိဝ်းၶလီးယႃးၼႆႉ မႃးဢုပ်ႇမႃးဢူဝ်းၵၼ်ၼေႃႈၼႃႇ။ ဢီႇရၢၼ်းဝႃႈၼၼ်ၼေႃႈ မိူဝ်ႈဝႃးတီႈႁဝ်းထွမ်ႇၵႂႃႇ မႃးလွၵ်ႇငိုတ်ႈ မႃးတဵၵ်း မႃးႁၢင်ႈတိၵ်းတိၵ်းလႄႈ တေဝၢႆႇၸူးၼိဝ်းၶလီးယႃးၵူၺ်းၼႃႇဝႃႈ ဢီႇရၢၼ်းလွၵ်ႇငိုတ်ႈဝႃႈၸိူင်ႉၼၼ်ၼႃႇ။ မႃးထႅင်ႈၶႃႈ မႂ်ႇသုင်ၶႃႈ ယူႇတီႈၵဵင်းမႂ်ႇသေ ႁပ်ႉထွမ်ႇယူႇၶႃႈ။ ပဵၼ်ၽဝၸၢတ်ႈပၢၼ်ႁႅင်းၵၢၼ်ၼႆႉ ဢမ်ႇငၢႆႈယဝ်ႉၼႃႇ။ မႅၼ်ႈၼေႃႈၼေႃႈ။ ပေႃးဝႃႈမႃးတူၺ်းသငၢႆငဝ်းလၢႆးမိူဝ်ႈလဵဝ်ၼႆႉ ပီႈၼွင်ႉႁဝ်းၶဝ် တီႈဢၼ်ယူႇၼႂ်းပိုၼ်ႉတီႈ ၵမ်းသိုဝ်ႈၶႅၼ်းတေႁူႉလီၶႃႈယဝ်ႉၼေႃႈ။ ၵေႃႈလႆႈႁၼ်ပီႈၼွင်ႉလၢႆလၢႆၵေႃႉ ဢွၼ်ၵၼ်ဢွၵ်ႇမႃးလၢတ်ႈၼေႃႈဝႃႈ ၵႂႃႇလႂ်မႃးလႂ်ၵေႃႈ လွင်ႈသိုၵ်းသၢမ်ႇ မိူဝ်ႈၵူႈပွၵ်ႈၼႆႉ ပေႃးဝႃႈပဵၼ်ႁႅင်းၵၢၼ်ၼႆ ပိူၼ်ႈၵေႃႈဝႃႈယူႇၼေႃႈ ပိူၼ်ႈဝႃႈႁႅင်းၵၢၼ်ၼႆ။ မိူဝ်ႈလဵဝ်ၼႆႉတႄႉ မၼ်းၵေႃႈၶႅၼ်းၼႃႇလိူဝ်သေမိူဝ်ႈၵူႈပွၵ်ႈတႄႉ ၸိူင်ႉၼႆၼၼ်ႉၼႃႇၼေႃႈ။ ဢၼ်တႄႉတႄႉမၼ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်းငဝ်ႈငႃႇပိူင်ပဵၼ် ပၼ်ႁႃမၼ်းၼႆႉတႄႉၼႆ ဢၼ်ၶႃႈႁၼ်မႅၼ်ႈၶႃႈၵေႃႈၼေႃႈ ဢၼ်ၶႃႈလႆႈႁဵၼ်းႁူႉမႅၼ်ႈၼႆႉတႄႉၵေႃႈ မၼ်းလုၵ်ႉမႃးတီႈ ႁဵတ်းၼႆၼႆႉ ႁဝ်းယွၼ်းဢုပ်ႇၵၼ်ဢိတ်းၶႃႈၼႃႇ။ ဢၼ်တီႈမၼ်းမႃးႁႅင်းၼႃႇၼႆႉ ၶၢဝ်းတၢင်း 2-3 ပီ တီႈပူၼ်ႉမႃးၼႆႉၶႃႈ မိူၼ်ၸိူင်ႉၼင်ႇ ၵူၼ်းတီႈဢၼ်ၶဝ်ႈႁဵတ်းၵၢၼ်တီႈၼႂ်းမိူင်းထႆးၼႆႉ မိူဝ်ႈၵူႈပွၵ်ႈၼႆႉ ပဵၼ်ႁႅင်းၵၢၼ်ယူဝ်းယူဝ်းၼေႃႈ ပဵၼ်ၵူၼ်းဝၢၼ်ႈ မႃးထိုင်မိူင်းထႆးၵေႃႈ ႁဵတ်းၵၢၼ်ၵဵပ်းငိုၼ်း ႁႂ်ႈၵိၼ်ႁႂ်ႈယူႇႁင်းၵူၺ်း သင်ၸိူင်ႉၼႆ။ ၵူၺ်းၵႃႈဝႃႈ ဝၢႆးႁႂ်ႈယိုတ်းဢႃႇၼႃႇဢမ်းၼၢတ်ႈဝၢၼ်ႈမိူင်းၼႆႉၼႆ မၼ်းၵေႃႈတေမီးမႃးၵူၼ်းတီႈဢၼ် လၢႆလၢႆမဵဝ်းလၢႆလၢႆသႅၼ်းၶႃႈၼေႃႈ ၵူၼ်းမီးပိင်ႇၺႃႇၶဝ် ၵူၼ်းမီးတၢင်းႁူႉတၢင်းႁၼ် ၵူၼ်းမၢၵ်ႈမီးလီပဵၼ်ၶဝ် သင်ၶဝ်ၸိူင်ႉၼႆ ပိူၼ်ႈၵေႃႈမႃးၼမ်ၼႃႇ။ ၵမ်းၼႆႉ ၵူၼ်းတီႈဢၼ်မၢၵ်ႈမီးလႄႈ ၸိူင်ႉၼႆၼႆႉ ပိူၼ်ႈၵေႃႈမႃးၵႃႉမႃးၶၢႆ မႃးႁဵတ်းၵၢၼ်ပၢႆးမၢၵ်ႈမီး ႁဵတ်းၼႆၼၼ်ႉၼႃႇ။ ပေႃးဝႃႈတေႁႂ်ႈၵႂႃႇႁဵတ်းၵၢၼ်မႄႈဝၢၼ်ႈ ၵၢၼ်ၵေႃႇသၢင်ႈ ၵၢၼ်သူၼ်လႄႈ ၸိူင်ႉၼႆ ပိူၼ်ႈၵေႃႈသမ်ႉဢမ်ႇၶႂ်ႈႁဵတ်းၼၼ်ႉၼႃႇၼေႃႈ။ ယွၼ်ႉဝႃႈပိူၼ်ႈၵေႃႈမီးငိုၼ်းမီးတွင်း မီးပိင်ႇၺႃႇဝႃႈသင်ဝႃႈ ႁဵတ်းၸိူင်ႉၼႆႁႄႉၵေႃႈ ပိူၼ်ႈၵေႃႈၶႂ်ႈႁဵတ်းၵၢၼ်သုၼ်ႇတူဝ် ၶႂ်ႈႁဵတ်းၵၢၼ်ၵႃႉၵၢၼ်ၶၢႆ ၵၢၼ်လွတ်ႈလႅဝ်းႁင်းၵူၺ်း ႁဵတ်းၸိူင်ႉၼႆၼၼ်ႉၼႃႇ။ ဢၼ်တႄႉမၼ်းၼႆႉ ပေႃးမိူၼ်ၸိူင်ႉၼင်ႇဝႃႈ ၶႂ်ႈႁဵတ်းၵၢၼ်ပၢႆးမၢၵ်ႈမီးတႄႉၼႆၵေႃႈ ႁဵတ်းႁႂ်ႈမၼ်းထုၵ်ႇမႅၼ်ႈပဵၼ်တၢင်းၵၢၼ်ၵေႃႈ လႆႈယူႇၵူၺ်းၵဝ်ႇၼႃႇ။ ၵူၺ်းၵႃႈဝႃႈ တႃႇတေယွၼ်းဝတ်းယွၼ်းဝႂ် ယဝ်ႉၵေႃႈယွၼ်းၶႂၢင်ႉ ႁႂ်ႈမၼ်းပဵၼ်တၢင်းၵၢၼ်တႄႉတႄႉၼႆ မၼ်းသမ်ႉလႆႈၸႂ်ႉၸၢႆႇငိုၼ်းတွင်းၼမ်ႁႅင်းၼႃႇ။ တေလႆႈမီးငိုၼ်းၼႂ်းပႃႇၼႆႉ ပဵၼ်ၵႃႈၼၼ်ႉၵႃႈၼႆႉ ႁဵတ်းၼႆၼေႃႈ ပိူၼ်ႈမၵ်းမၼ်ႈဝႆႉၼၼ်ႉၶႃႈၼႃႇ။ ယဝ်ႉၵေႃႈ မၼ်းၵေႃႈႁဵတ်းႁႂ်ႈၵူၼ်းပီႈၼွင်ႉမၢင်ၸိူဝ်းၼႆႉ ပိူၼ်ႈၵေႃႈႁဵတ်းဢသင်ဝႃႈ ပဵၼ်ႁႅင်းၵၢၼ် ႁဵတ်းဝႂ်ႁႅင်းၵၢၼ်။ ဝႂ်ႁႅင်းၵၢၼ်ၼႆႉသမ်ႉ မၼ်းသမ်ႉငၢႆႈၶႃႈၼေႃႈ။ ပေႃးဝႃႈႁိုင်ႁိုင်မႃး ၼိုင်ႈပွၵ်ႈၼိုင်ႈပွၵ်ႈၼႆ လူင်ပွင်ၸိုင်ႈပိူၼ်ႈၵေႃႈပိုတ်ႇႁဵတ်းပၼ်ဝတ်းမႂ်ႇ မၢင်ၸိူဝ်းၵေႃႈ ၵႂႃႇလူင်းႁဵတ်းဝတ်းမႂ်ႇ ယဝ်ႉၵေႃႈၸႂ်ႉဝတ်းႁႅင်းၵၢၼ်ႁေ ပေႃးယဝ်ႉၵေႃႈ သမ်ႉၵႂႃႇႁဵတ်းၵၢၼ်မၢၵ်ႈမီး ၵႂႃႇႁဵတ်းၵၢၼ်ၵႃႉၶၢႆ ဢွၼ်ဢဝ်ၵူၼ်းဢႅဝ်ႇလႄႇ ပိုတ်ႇလၢၼ်ႉဢၼ်ၼၼ်ႉဢၼ်ၼႆႉၼႆ ၸိူင်ႉႁဝ်းၵႆႉၵႆႉလႆႈငိၼ်းၶၢဝ်ႇငၢဝ်းဢွၵ်ႇမႃးယူႇတိၵ်းတိၵ်းၼၼ်ႉၶႃႈၼႃႇ။ ပႃးၸဵမ်ၵၢၼ်ၼၢႆးၼႃႈပွႆးၸႃးၼႆ မၢင်ၵေႃႉပိူၼ်ႈၵေႃႈၸႂ်ႉဝႂ်ႁႅင်းၵၢၼ်ႁဵတ်းၼႆၼၼ်ႉၼႃႇ။ ၵမ်းၼႆႉ ပေႃးဝႃႈၶၢဝ်ႇငၢဝ်းၸိူင်ႉၼႆဢွၵ်ႇမႃးတိၵ်းတိၵ်းယဝ်ႉၼႆ မၼ်းၵေႃႈႁဵတ်းႁႂ်ႈပိူၼ်ႈၼႆႉ ႁၼ်ႁႅင်းၵၢၼ်ၼႆႉၵႂႃႇၼႂ်းတၢင်းတီႈဢမ်ႇလီပႅတ်ႈ မိူၼ်ၸိူင်ႉဝႃႈ ပိူၼ်ႈဝႃႈယႃႇပေႁဵတ်းၵေႃႈႁဵတ်းဝႃႈသင်ဝႃႈ ႁဵတ်းၸိူင်ႉၼႆ မၼ်းမိူၼ်ၸိူင်ႉဝႃႈ ပႃၼွၵ်ႈတူဝ်ၼိုင်ႈ ၼဝ်ႈတၢင်းသႃႇၸိူင်ႉၼႆၼေႃႈ။ ဢၼ်တႄႉမၼ်း ႁႅင်းၵၢၼ်တီႈႁဵတ်းပၢႆးမၢၵ်ႈမီးဝႃႈႁင် မၼ်းမီးၵမ်ႈဢေႇၵူၺ်း ၸွင်ႇမႅၼ်ႈၶႃႈ။ ဢၼ်ၼႆႉတွၼ်ႈၼိုင်ႈႁေ ပေႃးယဝ်ႉၵေႃႈ မၼ်းသမ်ႉမီးထႅင်ႈ ပီႈၼွင်ႉမၢင်ၸိူဝ်းၶႃႈၼေႃႈ တီႈဢၼ်ပိူၼ်ႈမီးပိင်ႇၺႃႇယႂ်ႇၶဝ်သင်ၶဝ်ၸိူင်ႉၼႆလႄႈ မၢင်ၵေႃႉသမ်ႉၵႂႃႇၶဵင်ႇတႃႉ ၶဵင်ႇတႃႉၸွမ်းပိူၼ်ႈႁဵတ်းၼႆၼၼ်ႉၶႃႈၼႃႇ။ ဢဝ်ၵႂႃႇမႃးၼႆ မၢင်ၵေႃႉၼႆႉၶႃႈၼႃႇ ၶဝ်လႅပ်ႈတေမီးပၼ်ႁႃပတိၶၢတ်ႈသုၼ်ႇတူဝ် မိူၼ်ၸိူင်ႉဝႃႈ ၶဝ်ဢမ်ႇၸႂ်ႈၵေႃႉၼႆႉ ၶဝ်လႆႈၵႂႃႇထဵင်ၸွမ်းၵူၼ်းမိူင်းႁူမ်ႈတုမ် ၵူၼ်းၼႆႉၵေႃႈ ၶဝ်သမ်ႉမၢႆဝႃႈ ၵူၼ်းမိူင်းႁူမ်ႈတုမ်ၼႆႉ ပဵၼ်မိူၼ်ၸိူင်ႉၼႆယဝ်ႉၼႆႁေၵေႃႈ ဢဝ်ၸင်းပႅတ်ႈႁဵတ်းၼႆ။ ပေႃးဝႃႈဢဝ်ၸင်းပႅတ်ႈယဝ်ႉၼႆ ၶဝ်ၵေႃႈဢွၵ်ႇမႃးလၢတ်ႈၶႃႈၼေႃႈ မႃးလၢတ်ႈၼိူဝ်သိုဝ်ႇတွင်ႇၵူၼ်းၼႆ ၵူၼ်းတီႈဢၼ်လႆႈထွမ်ႇလႆႈငိၼ်းၼၼ်ႉၼႆ ပိူၼ်ႈၵေႃႈႁပ်ႉဝူၼ်ႉဝႃႈ ဢေႃႈ ၶဝ်ၼႆႉပဵၼ်ၸိူင်ႉၼႆတႄႉၼေႃႈ ႁဵတ်းၼႆႁေၵေႃႈ မၼ်းပဵၼ်ႁဵတ်းၼႆၵႂႃႇၼၼ်ႉၼႃႇ။ ပေႃးယဝ်ႉၵေႃႈ မီးယူႇပွၵ်ႈၼိုင်ႈၶႃႈၼႃႇ ဢၼ်ၶႃႈလႆႈႁၼ် ၶဝ်မႃးလၢတ်ႈၶႃႈၼေႃႈ ၶဝ်ဝႃႈ ၵူၼ်းမိူင်းႁူမ်ႈတုမ်မၢင်ၵေႃႉၼႆႉ ၶဝ်ဝႃႈ မိူၼ်ၸိူင်ႉဝႃႈ ၵူၼ်းမၢင်ၵေႃႉတီႈမီးပိင်ႇၺႃႇႁႃႉသင်ႁႃႉၸိူင်ႉၼႆ ၼႆၼႆႉ မၢင်ၸိူဝ်းၼႆႉ ၶဝ်ၵေႃႈဢမ်ႇယွမ်းၼၼ်ႉၼႃႇၼေႃႈ ၶဝ်ႁွင်ႉဝႃႈ ႁူဝ်ၶႅင်ဝႃႈ ယဝ်ႉၵေႃႈ ဢမ်ႇထွမ်ႇပိူၼ်ႈဝႃႈသင်ဝႃႈ ၸိူင်ႉၼႆ ၶဝ်ဢွၵ်ႇမႃးလၢတ်ႈၼေႃႈ။ ယဝ်ႉၵေႃႈ ၼႂ်းလူၵ်ႈလုမ်ႈၾႃႉလူင်ၼႆႉ ၵႂႃႇထဵင်ၶဝ် ထဵင်တိုၼ်းပေႉ ၶဝ်တိုၼ်းသွၼ်ဝႃႈ ၶဝ်ၼႆႉႁူႉလိူဝ်ပိူၼ်ႈမူတ်း ၶဝ်ႁူႉဝႃႈ ၶဝ်ၵဵင်ႇလိူဝ်ပိူၼ်ႈမူတ်း ပေႃးၶဝ်ၽိတ်းၵႂႃႇလၢတ်ႈၶဝ် ၶဝ်ၵေႃႈဢမ်ႇၸိူၵ်ႈ ႁဵတ်းၼႆၼႃႇၼေႃႈ။ ၶဝ်ၵေႃႈဢွၵ်ႇမႃးလၢတ်ႈၸိူင်ႉၼႆ မႃးလၢတ်ႈ ဢူဝ်ႈ လူဝ်ႇဝႃႈႁိုဝ် ၶဝ်မႃးလၢတ်ႈၼၼ်ႉၼႃႇ ၵေႃႈထွမ်ႇယႃႉၼႆ ၵေႃႈတူၵ်းၸႂ် ယဝ်ႉၵေႃႈ ၶဝ်ၵေႃႈဢွၵ်ႇမႃးလၢတ်ႈဝႃႈ ၵူၼ်းမိူင်းၶဝ်ၼႆႉပဵၼ်ၼႆ ဢၼ်တႄႉမၼ်းၼႆႉ မၼ်းပဵၼ်ၵေႃႉသွင်ၵေႃႉ တီႈၶဝ်ႁူႉၸၵ်းပဵၼ်ၵူၺ်း ဢမ်ႇၸႂ်ႈႁႃႉ မၼ်းၵေႃႈဢမ်ႇၸႂ်ႈလႄႈဝႃႈပဵၼ်ၵူႈၵေႃႉၼေႃႈ ၸွင်ႇမႅၼ်ႈ။ ၵမ်းၼႆႉ ပေႃးၶဝ်မႃးလၢတ်ႈဝႃႈ ၵူၼ်းမိူင်းဢၼ်ၼႆႉပဵၼ်ၼႆၼႆ မၼ်းၵေႃႈႁဵတ်းႁႂ်ႈတူင်ႇဝူင်းၵူၼ်းၼႆႉ ႁၼ်ၵူၼ်းမိူင်းႁူမ်ႈတုမ်ၼႆႉ ပဵၼ်ၵႂႃႇၸိူင်ႉၼၼ်ပႅတ်ႈႁႂ်ႈၼႃႇ မၼ်းၵေႃႈပႃးၵၼ်ၼဝ်ႈမူတ်းႁႂ်ႈၼႆ မိူဝ်ႈလဵဝ်ၵေႃႈ ပီႈၼွင်ႉႁႅင်းၵၢၼ်ၵေႃႈ ယူႇယၢပ်ႇၵၼ်ၼေႃႈ ၸွင်ႇဝႃႈၼၼ်ၶႃႈ။ ၵူၺ်းၵႃႈ ယႃႇပေဝူၼ်ႉၼမ်ႁၢင်ႈၵဝ်ႇၶႃႈၼေႃႈ တင်းပိူၼ်ႈတင်းႁဝ်းၼႆၶႃႈ။ ပေႃးဝႃႈပဵၼ်လႆႈတႄႉၵေႃႈ ၶႂ်ႈပၼ်တၢင်းၶႆႈၸႂ်ၶႃႈၼေႃႈဝႃႈ ပႄႉသမ်ႉဝႃႈ ယူႇဝႆႉတီႈဝၢၼ်ႈလႂ်မိူင်းလႂ်ၵေႃႈယဝ်ႉၶႃႈ ဢၼ်ႁႂ်ႈလီတီႈသုတ်းၼႆႉတႄႉ ၶတ်းၸႂ်မီးဝႆႉတီႈလိၼ် ၼႂ်းဝၢၼ်ႈၵိူတ်ႇမိူင်းၼွၼ်းတူဝ်ၸဝ်ႈၵဝ်ႇ။ ပေႃးဝႃႈပဵၼ်သင်သင်မႃးၼႆၵေႃႈ ၼင်ႇႁိုဝ်တေၸၢင်ႈပွၵ်ႈၶိုၼ်းမိူင်းတူဝ်ၸဝ်ႈၵဝ်ႇလႆႈငၢႆႈၼၼ်ႉၼႃႇၼေႃႈ။ ထွမ်ႇတေႃႇပေႃးယဝ်ႉၶႃႈ။ ဢေႃႈၶႃႈ လီတႄႉၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ တႆးႁဝ်းလူဝ်ႇႁူႉတူဝ် ၵူၼ်းမီးငိုၼ်း ၵူၼ်းၵိၼ်ၵွတ်ႇၽၢၼ်သုၵ်ႉယုင်ႈ ၼႆႉ ႁိၼ်ႉမၼ်းမႃး ၵူၼ်းလၵ်ႉၵူၼ်းၸူၼ် ပိူၼ်ႈၽွမ်ႉၵၼ်ယွပ်းသူင်ႇၵႂႃႇတီႈလႂ် ဢမ်ႇႁူႉ။ ၵမ်းလိုၼ်းသုတ်း ပေႃးႁဝ်းငိူဝ်ႈ ပဵၼ်တူဝ်ယိူဝ်ႇပိူၼ်ႈၵူၺ်းဝႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တီႈပၼ်တၢင်းႁၼ်ထိုင်မႃး။ ပေႃးဝႃႈႁဝ်းၶႃႈမႃးတူၺ်း ပီႈၼွင်ႉတႆးႁဝ်းၵေႃႈ ထူပ်းၺႃးတၢင်းယၢပ်ႇၽိုတ်ႇၼမ်ၵႅင်ႈၵၼ်ၼေႃႈ။ ပေႃးမႃးတူၺ်းမိူဝ်ႈလဵဝ်ၼႆႉ ယူႇဝႆႉတီႈဝၢၼ်ႈပိူၼ်ႈမိူင်းပိူၼ်ႈ ၸၢတ်ႈပၢၼ်ပဵၼ်ႁႅင်းၵၢၼ်ၼႆၵေႃႈ ဢမ်ႇငၢႆႈၶႃႈၼႃႇ။ မိူဝ်ႈလဵဝ်ၼႆႉၼေႃႈ ဢမ်ႇဝႃႈတေပဵၼ်ၵႃႈႁွင်ႈ ၵႃႈၵိၼ် ၵႃႈယမ်ႉ ၵႃႈဝတ်း ၵႃႈဝႆ ဢၼ်ၼႆႉႁေတၢင်းၼိုင်ႈ။ ယဝ်ႉၵေႃႈ ၼႂ်းပၼ်ႁႃ လွင်ႈသိုၵ်းသမ်ႇ လွင်ႈလႆႈၼႃႈလဵၵ်ႉတႃၼွႆႉ ၼႂ်းၵႄႈၵၢင်ပိူၼ်ႈထႅင်ႈႁေတၢင်းၼိုင်ႈ။ မၢင်ၸိူဝ်းၼႆႉ တႃႇတေဝၢႆႇပွၵ်ႈၶိုၼ်းမိူင်းၵေႃႈ ႁၢမ်ႈယၢပ်ႇထႅင်ႈႁေတၢင်းၼိုင်ႈႁေၼႆႉ ယၢပ်ႇယူႇတိၵ်းတိၵ်းၼေႃႈ။ ၵမ်းၼႆႉ မၢင်ၸိူဝ်းၵေႃႈဝႃႈ ပေႃးႁဝ်းမႃးတူၺ်းတႄႉ လွင်ႈတၢင်းယၢပ်ႇ ပၼ်ႁႃပတိၶၢတ်ႈၼႆႉတႄႉ မီးတင်းၼမ်။ ၵူၺ်းၵႃႈ ႁဵတ်းသင်လႄႈ ႁၢမ်ႈပေသူင်ႁဵတ်းပွႆးၵၼ်လႃႇၼေႃႈဝႃႈ။ ဢၼ်ၼႆႉ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၶႃႈၼႆႉ။ မၢင်ပွၵ်ႈၼႆႉၶႃႈ ႁဝ်းၵေႃႈ သမ်ႉပေႃးၶႂ်ႈၵႂၢင်ယူႇ ႁင်းၵူၺ်းၵေႃႉလဵဝ်မိူၼ်ၵၼ်ၼႆၶႃႈၼေႃႈ။ ပေႃးလၢတ်ႈဝႃႈ ပီႈၼွင်ႉႁဝ်းၼႆႉ ပဵၼ်မႃးတုၵ်ႉၶၼႆ မၢင်ၵေႃႉၼႆႉ ႁဵတ်းပွႆး ဢၼ်ႁၢၼ်လႆႈတႄႉ ဢၼ်ၵျေႃႇလိူဝ်ပိူၼ်ႈၵေႃႈ ပဵၼ်ပီႈၼွင်ႉတႆးဢႃႉ၊ ဢၼ်တုၵ်ႉလိူဝ်ပိူၼ်ႈၵေႃႈ ပဵၼ်ပီႈၼွင်ႉတႆး ၶႂ်ႈဝႃႈၸိူင်ႉၼႆဝႃႈၼႃႇ။ ပီႈၼွင်ႉၶဝ် ၸွင်ႇဝႃႈၸိူင်ႉၼၼ်ၶႃႈ။ မႃးထႅင်ႈၶႃႈ မႂ်ႇသုင်ၵၢင်ၼႂ် ႁပ်ႉထွမ်ႇၶၢဝ်ႇယူႇတႃႇသေႇၶႃႈ။ ႁပ်ႉထွမ်ႇပၼ်ႁႅင်းယူႇၶႃႈ။ တွင်ႈတၵ်ႉၵၼ်မႃးလႆႈ ပေႃးဝႃႈႁဝ်းၶႃႈမႃးလၢတ်ႈ ၵဵဝ်ႇၵပ်းလူၺ်ႈလွင်ႈပွႆးၼႆၼႆႉ ဢၼ်ၼႆႉၶႃႈၵေႃႈ ယိၼ်းပိူၼ်ႈလၢႆလၢႆၵေႃႉ ပိူၼ်ႈလၢတ်ႈၶႃႈၼေႃႈ။ မၼ်းပဵၼ်လွင်ႈတၢင်းယုမ်ႇယမ်ၾၢႆႇပၢႆးၸႂ်ဢႃႉ။ ပီႈၼွင်ႉႁဝ်းၶႃႈ ၸွင်ႇၾၢင်ႉမႅၼ်ႈဝႃႈ ပေႃးဝႃႈႁဵတ်းပွႆးၼႃႇ ႁဵတ်းပွႆးသင်သေဢမ်ႇဝႃႈၼႆ ၵေႃႈလူဝ်ႇၵူၼ်းၼမ်ၼမ်ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ပေႃးပိူၼ်ႈမႃးလၢတ်ႈဝႃႈ ဢူဝ်း ပွႆးသူၼႆႉ ၵူၼ်းၼမ်ၼႃႇၼေႃႈၼႆ ၵေႃႈတေႁူႉသိုၵ်းမိူၼ်ၸိူင်ႉဝႃႈ ၽူမ်ၸႂ် ယဝ်ႉၵေႃႈလီၸႂ်ၼႃႇ ႁဵတ်းၸိူင်ႉၼႆၼေႃႈ။ ပီႈၼွင်ႉၶႃႈ ၾၢင်ႉတူၺ်းၶႃႈလႃႈ ဢမ်ႇဝႃႈတေပဵၼ်ပွႆးဢၢပ်ႇလိူၼ် ပွႆးပၢင်ၶႅၵ်ႇ ပွႆးသၢင်ႇလွင်း ပွႆးသွၼ်းၼမ်ႉ ပွႆးၵူႈပွႆးပွႆး ပႃးၸဵမ်ပၢင်မႃႇသႃႇလႄႈ ၸိူဝ်းၼႆႉၵေႃႈ မီးလွင်ႈၶႅင်ႇၵၼ်ၼႃႇ ပိုၼ်ႉတီႈ မၢင်တီႈမၢင်တွၼ်ႈၼႆႉ ၸွင်ႇဝႃႈၼၼ်ႁႃႉ။ ပေႃးယဝ်ႉၵေႃႈ ၵူၼ်းၼႆႉ ၶႂ်ႈႁႂ်ႈမီးၼမ်ၼမ် ၶႂ်ႈႁႂ်ႈမႃးၼမ်ၼမ် ႁႂ်ႈပွႆးၵိုၼ်းၵိုၼ်း ႁဵတ်းၼႆၼႃႇၼေႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတႅၵ်ႈတင်းပီႈၼွင်ႉၼွၵ်ႈမိူင်းၶဝ်ၼႆ ၶႃႈတေယွၼ်းၶႆႈၼႄပီႈၼွင်ႉႁဝ်းၶႃႈၼေႃႈ ၼႆႉပဵၼ်တွၼ်ႈဢုပ်ႇဢူဝ်းၼႆ။ မိူၼ်ၸိူင်ႉၼင်ႇမၢင်တီႈၼႆႉ ပွႆးပၢင်ၶႅၵ်ႇၼေႃႈ ႁဝ်းဝႃႈ မၢင်တီႈမၢင်ဝဵင်းၼႆႉ ဢလူဝ်း ႁဵတ်းပွႆးပၢင်ၶႅၵ်ႇၼႆႉ ႁဵတ်းတႄႉႁဵတ်းဝႃႈၼေႃႈ ႁဵတ်းယႂ်ႇႁဵတ်းလူင် သဵင်ႈငိုၼ်းပဵၼ်လၢႆမိုၼ်ႇလၢႆႁဵင်ၼေႃႈ သဵင်ႈငိုၼ်းလူင်ၼမ်တႄႉၼမ်ဝႃႈ ႁဵတ်းၸိူင်ႉၼႆ။ ၵမ်းၼႆႉ ပိူၼ်ႈသမ်ႉတေဢွၼ်ၵၼ်ယွင်ႈဢၢမ်းၼေႃႈ ဢလူဝ်း ပွႆးပၢင်ၶႅၵ်ႇၶဝ်ၼၼ်ႉ သဵင်ႈငိုၼ်းၼမ်ၼႃႇၼေႃႈ ႁဵတ်းယႂ်ႇၼႃႇၼေႃႈၼႆ ၵေႃႈတေယွင်ႈယွင်ႈဢၢမ်းဢၢမ်း ႁဵတ်းၼႆ ၸွင်ႇမႅၼ်ႈၶႃႈ။ ၵမ်းၼႆႉ ပေႃးႁဝ်းမႃးတူၺ်း မိူၼ်ၸိူင်ႉၼင်ႇပီႈၼွင်ႉၾရင်ႇၶဝ်ၼႆႉၶႃႈၼႃႇ ဢၼ်ႁဵတ်းပွႆးပၢင်ၶႅၵ်ႇၼႆႉ ႁဵတ်းယႂ်ႇယႂ်ႇလူင်လူင်ၼႆႉ ၶဝ်တေဝူၼ်ႉဝႃႈမၼ်း သဵင်ႈငိုၼ်းသဵင်ႈတွင်းလၢႆလၢႆၵူၺ်း ဢမ်ႇထူဝ်းသင်ဝႃႈ။ ဢၼ်ၵႂၢမ်းထႆးၶဝ်တေဝႃႈ ไร้สาระ ၼၼ်ႉၶႃႈၼေႃႈ ဢမ်ႇမီးတီႈပွင်ႇတီႈပဵဝ်သင်ၼႆ ၶဝ်တေသွၼ်ၸိူင်ႉၼႆၶႃႈၼႃႇ။ ပီႈၼွင်ႉၶႃႈ ၸွင်ႇတွင်းလႆႈၶႃႈ ၶၢဝ်ႇတီႈဢၼ်မိူဝ်ႈပူၼ်ႉမႃး ဢမ်ႇပေႃးႁိုင်သင်ၼႆၶႃႈၼၼ်ႉ တီႈဢၼ်မီးပီႈၼွင်ႉၾရင်ႇ တီႈၶဝ်တႄႇၼႃႈႁိူၼ်းၸွမ်းၵူၼ်းဢေးသျႃးၼႆၶႃႈၼႃႇ။ ႁဵဝ်ႇၵေႃႈႁဵတ်းပွႆးလူင်ယႂ်ႇလူင်လူင် ထိုင်တီႈ ပေႇသဵင်ႈငိုၼ်းၵႂႃႇ ငိုၼ်းထႆးၼႆႉ ပဵၼ်လၢႆသႅၼ်ၸိူင်ႉၼႆၼႆၶႃႈၼႃႇ။ ဢဝ်ၵႂႃႇဢဝ်မႃးၵေႃႈ ငိုၼ်းတႃႇတေၸၢႆႇပိူၼ်ႈ ဢမ်ႇပေႃးဝႃႈႁၢင်ႈႁဵတ်းၼၼ်ၼႃႇ ၸွမ်းတီႈႁဝ်းၶႃႈလႆႈထွမ်ႇၶၢဝ်ႇၵႂႃႇၼၼ်ႉၼႆ။ ပေႃးယဝ်ႉၵေႃႈ မၼ်းမီးထႅင်ႈပိူင်ပဵၼ်လၢႆလၢႆဢၼ်ၶႃႈၼေႃႈ။ ၶဝ်ဝႃႈ ႁဵတ်းယႂ်ႇႁဵတ်းလူင်ၼႆ ၶဝ် ၼႂ်းသၢႆတႃၶဝ်တႄႉ ၶဝ်တေႁၼ်ဝႆႉ မၼ်းပေႃးမီးလွင်ႈဢီႈသင်တွၼ်ႈတႃႇၶဝ် ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ မၼ်းပဵၼ်လွင်ႈသဵင်ႈငိုၼ်းသဵင်ႈတွင်းလၢႆလၢႆၸိူင်ႉၼၼ်ၵူၺ်း ႁဵတ်းၸိူင်ႉၼႆ။ ပေႃးဝႃႈႁဝ်းၶႃႈမႃးတူၺ်း တီႈၼွၵ်ႈမိူင်းၼႆႉသမ်ႉၼႆ ႁဵတ်းပွႆးလူင် ႁဵတ်းပွႆးလူင်ၼႆႉ မၼ်းပေႃးမီးတီႈပွင်ႇႁၢင်ႈၶႃႈၼေႃႈ။ ၵူၺ်းၵႃႈ ဢၼ်မီးတီႈပွင်ႇၼႆႉတႄႉၵေႃႈ ပဵၼ်ဢၼ်လူင်းလၢႆးမိုဝ်းၶႃႈၼေႃႈ။ ဢၼ်တီႈပိူၼ်ႈၵႂႃႇတီႈလုမ်းႁဵဝ်ႇၵေႃႈ လူင်းလၢႆးမိုဝ်းပဵၼ်တၢင်းၵၢၼ်ၼၼ်ႉၵူၺ်း တီႈပိူၼ်ႈသွၼ်ႇဝႃႈပဵၼ်တၢင်းၵၢၼ် ၸိူင်ႉၼႆၶႃႈၼႃႇ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ မိူၼ်ၸိူင်ႉဝႃႈပဵၼ်ၽူဝ်မေးၵၼ်ၼေႃႈ ၸတ်းႁဵတ်းပွႆးပၢင်ၶႅၵ်ႇယႂ်ႇလူင် လၢႆဝၼ်းလၢႆၶိုၼ်းလၢႆ ယၢင်ႇၵႃႈႁိုဝ်ယဝ်ႉၼႃႇ။ ယဝ်ႉၵေႃႈ ဢမ်ႇလီၵပ်းလီတႅၵ်ႈ ပေႃးဝၼ်းၼိုင်ႈမႃး ပဵၼ်ႁၢင်ႈၵႂႃႇၼႆ တႃႇၵေႃႉၵူႈ တႃႇမေးၼၢင်းၼႆႉၼေႃႈ တေလႆႈႁပ်ႉသုၼ်ႇလႆႈသုၼ်ႇႁၢင်ႈၼႆ ပဵၵ်ႉသမ်ႉဝႃႈ တေၸတ်းယႂ်ႇတၢၼ်ႇႁိုဝ်ၵေႃႈယဝ်ႉ ဢမ်ႇမီးသုၼ်ႇၶႃႈ။ ပေႃးဝႃႈဢမ်ႇလႆႈလူင်းလၢႆးမိုဝ်းတီႈလုမ်းၼၼ်ႉၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လွင်ႈၵႅၼ်ႇဢၼ်တႄႉမၼ်းၼႆႉ မၼ်းလူဝ်ႇပဵၼ်ၵၢၼ်လူင်းလၢႆးမိုဝ်း ၵူပ်ႉၵူဝ်ႈပဵၼ်တၢင်းၵၢၼ်ၵႃႈၼၼ်ႉၵူၺ်း တီႈဝႃႈမၼ်းမီးတီႈပွင်ႇၵႂၢမ်းမၢႆၼႆ တီႈၼွၵ်ႈမိူင်းၶဝ်တႄႉ ပိူၼ်ႈၵေႃႈတေဝူၼ်ႉၸိူင်ႉၼႆ ပဵၼ်ပိူၼ်ႈတေဝႆႉၼၵ်းလွင်ႈၸိူင်ႉၼႆၼႆၼၼ်ႉၼႃႇၼေႃႈ။ ဢၼ်ၼႆႉၵေႃႈ ဢုပ်ႇလၢတ်ႈၶႆႈၼႄပၼ်ပီႈၼွင်ႉႁဝ်းၼႆၶႃႈၼေႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်းထႅင်ႈ ပၢင်မႃႇသႃႇဝႃႇသင်ဝႃႇ ၸိူင်ႉၼႆမိူၼ်ၵၼ်ၶႃႈၼႃႇ။ မၢင်တီႈၼႆႉ ဢလူဝ်း ၸတ်းယႂ်ႇတႄႉယႂ်ႇဝႃႈ လဵင်ႉလဵင်ႉလူလူ သဵင်ႈငိုၼ်းသဵင်ႈတွင်း ႁၢင်ႈႁဵတ်းၸိူင်ႉၼႆၼေႃႈ။ မၢင်တီႈၼႆႉ မီး ပိူၼ်ႈပဵၼ်ထိုင်ၵူၼ်းလူင်ၵူၼ်းသထေး ၵူၼ်းႁၢင်ႈၸိူင်ႉၼႆ မၢင်မိူင်းၼေႃႈ ပိူၼ်ႈၸတ်းႁႂ်ႈမၼ်းသုတ်းသုတ်းသၵ်းသၵ်းႁႅင်းၶႃႈ။ မိူၼ်ၸိူင်ႉဝႃႈ ထိုင်ၶၢဝ်းႁေႃးတြႃးၵေႃႈႁေႃးတြႃးႁႂ်ႈ ထိုင်ၶၢဝ်းပူၼ်ႉၵေႃႈပူၼ်ႉႁႂ်ႈယူဝ်းယူဝ်း ႁဵတ်းၼၼ်ၵူၺ်းၼႆၶႃႈၼေႃႈ။ ပိူၼ်ႈၸႂ်ႈလႄႈဝႃႈ ၸတ်းႁႂ်ႈမၼ်းယႂ်ႇယႂ်ႇလူင်လူင် သုၵ်ႉသုၵ်ႉသၵ်ႉသၵ်ႉ ဢီႈႁၢင်ႈၼၼ်ႉၼႃႇၼေႃႈ။ ဢၼ်ၼႆႉတႄႉၵေႃႈ ၸွမ်းၼင်ႇတီႈႁၼ်ဝႃႈ ၼွၵ်ႈမိူင်းၶႃႈလူး ပိူၼ်ႈႁၢမ်ႈႁဵတ်းႁိုဝ်ၽွင်ႈ ႁဵတ်းၼႆ ဢဝ်မႃးဢုပ်ႇမႃးလၢတ်ႈမႃးၶႆႈၼႄပၼ်ပီႈၼွင်ႉႁဝ်းၵူၺ်းၼႆၶႃႈ။ ပေႃးလီၵေႃႈဢဝ် ပေႃးမဝ်ၵေႃႈပႅတ်ႈၼႆၶႃႈၼေႃႈ။ ပီႈၼွင်ႉၶဝ်ၶႃႈလူး သမ်ႉမီးတူဝ်ထူပ်းၸိူင်ႉႁိုဝ်ၼႆၶႃႈၼေႃႈ ၵေႃႈၶႆႈၼႄၵၼ်လႆႈ။ ပီႈၼွင်ႉၶႃႈလူး သမ်ႉႁၼ်ထိုင်ၸိူင်ႉႁိုဝ်ၽွင်ႈလႄႈၸိူင်ႉၼႆၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈဢေႃႈ။ ငိုၼ်းတွင်းမိူဝ်ႈလဵဝ်ၼႆႉ မၼ်းႁႃယၢပ်ႇၶႃႈၼႃႇ။ ႁဝ်းပႅင်းၸႂ်ႉၸၢႆႇလႄႈ ၼမ်ၵႃႈႁိုဝ်လီၵႃႈၼၼ်ႉၶႃႈၼေႃႈ။ ႁၼ်ထိုင်တႄႉ ဢမ်ႇဝႃႈႁဝ်းတေႁဵတ်းတေသၢင်ႈဢီႈသင်ၵေႃႈယဝ်ႉဢႃႈ လွင်ႈၵႅၼ်ႇမၼ်းၵူၺ်းလမ်ႇလွင်ႈၼႆၶႃႈၼေႃႈ။ ပေႃးဢမ်ႇၸႂ်ႈလွင်ႈၵႅၼ်ႇမၼ်းၼႆ ႁဵတ်းၵႂႃႇသဵင်ႈၵႂႃႇၼႆ ငိုၼ်းဢၼ်ဝႃႈၼႆႉ ဢမ်ႇၸႂ်ႈလႄႈဝႃႈႁႃလႆႈငၢႆႈငၢႆႈၼႆၼေႃႈ။ မႃးထႅင်ႈၶႃႈ ၸႂ်ႈဢေႃႈ ဝၼ်းမိူဝ်ႈလဵဝ် လႆႈႁဝ်း ပၢၼ်မိူဝ်ႈလဵဝ်ၼႆႉ ၵူၼ်းမိူၵ်ႈလိူင်ႇၵေႃႈၼမ်ၼႆၼေႃႈ။ ၼေႃႈ မိူင်းၵူၼ်းၼႆႉၵေႃႈ ပေႃးဝႃႈၵူၼ်းႁဝ်းၶႃႈ မီးသိၼ်ယူႇၼႂ်းၸႂ်ၼႆၶႃႈၼေႃႈ မီးသိၼ်မီးထမ်းၼႆတႄႉၵေႃႈ သိၼ်ႁႃႈသဵၼ်ႈၼႆၶႃႈၼေႃႈ မၼ်းၵေႃႈသုမ်ႇငမ်းၼေႃႈ ဢမ်ႇလၵ်ႉလၢႆၶူဝ်းၶွင်ပိူၼ်ႈ ဢမ်ႇႁဵတ်းတီႈပိူၼ်ႈ ၸိူင်ႉၼႆၶႃႈၼႃႇ။ ၵူၺ်းၵႃႈဝႃႈ ၵူၼ်းႁဝ်းမိူဝ်ႈလဵဝ်ၼႆႉ ပေႃးမၢင်ၸိူဝ်း မၢင်ၵေႃႉၶႃႈၵေႃႈၼေႃႈ မၢင်ၸိူဝ်းပိူၼ်ႈၵေႃႈႁၵ်ႉသႃသိၼ်ယူႇလႄႈ ၸိူင်ႉၼႆၵေႃႈမီးၶႃႈ။ မိူဝ်ႈၼႆႉၵေႃႈပဵၼ်ဝၼ်းၸၼ်ထႅဝ်ၼေႃႈ ၶၢဝ်းယၢမ်းၵေႃႈဝႆးၼႃႇ။ မႂ်ႇသုင်ၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈ ဢေႃႈၶႃႈ။ လီတႄႉယဝ်ႉၶႃႈ တီႈဢၼ်လႆႈၸႂ်ထွမ်ႇၶၢဝ်ႇထွမ်ႇငၢဝ်းႁဵတ်းၼႆၼႃႇ။ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ပၢႆးပိင်ႇၺႃႇဢၼ်ဝႃႈၼႆႉ လမ်ႇလွင်ႈၼႃႇ ၼႂ်းဝၼ်းမိူဝ်ႈၼႆႉၼႆႉၼေႃႈ ၵႂႃႇလႆႈမႃးလႆႈသေဢမ်ႇဝႃႈၼႆၶႃႈၼေႃႈ လိၵ်ႈလၢႆးလႄႈၸိူင်ႉၼႆၼႆႉ ထွမ်ႇပၼ်ႁႅင်းယူႇၶႃႈ။ မႂ်ႇသုင်ၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ဢူဝ်းႁူဝ်း တေႃႇထိုင်မိူဝ်ႈလဵဝ် ၵူၼ်းၸႂ်ႉၸေႃႇၸီႇၾွၼ်ႉၵေႃႈ တိုၵ်ႉမီးယူႇၼေႃႈ။ မႂ်ႇသုင်ၶႃႈ ပႂ်ႉပၼ်ႁႅင်းယူႇတီႈမူႇၸေႊ သဵင်ၸႅင်ႈလႅင်းလီယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈ တႆးႁဝ်းၵမ်ႈၽွင်ႈၼႆႉ ပေႃးႁၼ်တႆးႁဝ်းၼင်ႇၵၼ် ၶိုၼ်ႈယႂ်ႇၼႆ ၶဝ်ၶႂ်ႈယႃႉၵဝ်းတိၵ်းတိၵ်း ယွၼ်ႉၸႂ်ဢမ်ႇၼႃလူဝ်ႇၼမ်ဝႃႈ ၼေႃႈ။ ပေႃးလႆႈထွမ်ႇလႆႈငိၼ်းၸိူင်ႉၼႆယဝ်ႉၵေႃႈ ပဵၼ်ဢၼ်လီၶေႃးၶူမ်ၼႃႇၼေႃႈ ၸွင်ႇဝႃႈၼၼ်ၶႃႈ။ ဢၼ်မိူဝ်ႈဝႃးမိူဝ်ႈသိုၼ်း တီႈႁဝ်းၶႃႈလႆႈထွမ်ႇလႆႈလဵပ်ႈႁဵၼ်းၵႂႃႇ ၶႄႇၼႆႉ ၶဝ်ၾင်ပၼ် DNA လွင်ႈဝႃႈတေလႆႈၵႆႉ တေလႆႈၶတ်းၸႂ်ၼႆၶႃႈၼေႃႈ။ ပေႃးႁဝ်းမႃးတူၺ်း DNA ၶွင်တႆးႁဝ်း ႁႂ်ႈမၼ်းပဵၼ်ဢီႈသင်ၼႆ ပီႈၼွင်ႉႁဝ်းၶႃႈ ၸၢမ်းလၢတ်ႈမႃးတူၺ်းလႆႈၼႆၶႃႈၼႃႇ။ မႃးထႅင်ႈၶႃႈ မၢင်တီႈမၢင်တၢင်းၼႆႉ ပဵၼ်ၸိူင်ႉၼၼ်တႄႉဢေႃႈဝႃႈ။ လီၶေႃးၶူမ်ၼႃႇၼေႃႈ။ မႃးထႅင်ႈၶႃႈ ပဵၼ်တႆး ပဵၼ်တႆးဢွၼ်ႇ ႁဵတ်းလွၼ်ႉလွၼ်ႉယဝ်ႉ။ ဢေႃႈ ဢေႃႈၶႃႈ တႆးႁဝ်းၶႃႈၼႆႉ လူဝ်ႇလႆႈ လူတ်းယွမ်းလွင်ႈၶႃႈၵၼ်ၼႆႁႃႉ ၶႃႈၸိုဝ်ႈၵၼ် ၶႂ်ႈဝႃႈၸိူင်ႉၼႆၼေႃႈ။ ဢၼ်တႄႉမၼ်းၼႆႉၶႃႈၼႃႇ ပေႃးဝႃႈႁဝ်းၶႃႈမႃးတူၺ်း ၵဵဝ်ႇၵပ်းလူၺ်ႈလွင်ႈ ၶႃႈၸိုဝ်ႈၶၢႆသဵင်ၼႆႉၼႃႇ မၼ်းၼပ်ႉသွၼ်ႇလီလီၼႆႉ မၼ်းမီးၽွၼ်းလီသင်ၵူၺ်း တႃႇတူဝ်ၵူၼ်းၶႃႈၸိုဝ်ႈပိူၼ်ႈၼႃႇၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၵူၼ်းႁဝ်းၶႃႈၼိုင်ႈၵေႃႉၼႆႉၶႃႈၼႃႇ ၸႂ်ႁဝ်းၼႆႉ ႁဝ်းၵႂႃႇပၵ်းတီႈလႂ်ၼႆ ႁဝ်းသဵင်ႈၶၢဝ်းယၢမ်းၵႂႃႇၸွမ်းမၼ်းၼမ်ၼႃႇ ၸွင်ႇမႅၼ်ႈ။ မိူၼ်ၸိူင်ႉၼင်ႇ တူဝ်ယၢင်ႇမၼ်းၶႃႈ ႁဝ်းသႂ်ႇမွၵ်ႇႁွမ်ၼႆႉ ၸႂ်ၶႃႈၼႆႉ ဢွၵ်းဢေႃၶႃႈၼႆႉ ၶႃႈတေပၵ်းႁႃလွင်ႈၶၢဝ်ႇ ၵွပ်ႈၼၼ်လႄႈ ႁဝ်းၵေႃႈၸင်ႇမီးၶၢဝ်ႇမႃးလၢတ်ႈ ၸွင်ႇမႅၼ်ႈ။ ပေႃးဝႃႈၸႂ်ၼႆႉၵေႃႈ ပၵ်းတၢမ်ႇဝႆႉ မၼ်းပဵၼ်မႃးလႆႈၵူၺ်း။ ၸင်ႇဝႃႈၼၼ်။ ၵွပ်ႈပိူဝ်ႈဝႃႈမၼ်း ၶဝ်ႁွင်ႉ ဢႃႇယုင်ႇၵူၼ်းႁဝ်းၼႆႉ မၼ်းၸပ်းတီႈလႂ်ၵေႃႈ မၼ်းတေပဵၼ်မႃးၸိူင်ႉၼၼ်ၸိူင်ႉၼႆဢႃႈ။ ယဝ်ႉၵေႃႈ ပီႈၼွင်ႉၶႃႈ ၸွင်ႇၾၢင်ႉႁၼ်မႅၼ်ႈ မိူၼ်ၸိူင်ႉၼင်ႇမၢင်ၵေႃႉၼႆႉ ပေႃးဝႃႈၶဝ်လၢတ်ႈ ဢမ်ႇၼၼ်ၶဝ်တႅမ်ႈၼႆ မၼ်းၽိတ်းၽိတ်းၽူၼ်ၽူၼ်ၼႃႇ ပီႈၼွင်ႉၶႃႈ ၸွင်ႇၾၢင်ႉတူၺ်း။ ပေႃးဝႃႈမၼ်းၵႆႉၵႆႉၽိတ်းၽိတ်းၽူၼ်ၽူၼ် ၵမ်းၼႆႉ ပေႃးဝႃႈမၼ်းမႃးထၢမ်ၵေႃႈ ၵိုင်ႉၵၢင်ႉတွပ်ႇလႆႈၵွင်ႉၵွင်ႉၼႆ မၼ်းပွင်ႇဝႃႈ ၸႂ်ၶဝ်ဢမ်ႇၸပ်းဢႃႈ။ မိူၼ်ၸိူင်ႉဝႃႈ ၸႂ်ၶဝ်ဝူၼ်ႉႁၢင်ႈဢမ်ႇႁူႉ ၸႂ်ၶဝ်ႁႄႉဢမ်ႇႁူႉ ၵူၺ်းၵႃႈဝႃႈ ဢူဝ်း ထိုင်ၶၢဝ်းယၢမ်းလူဝ်ႇလႆႈမႃးလၢတ်ႈၵေႃႈမႃးလၢတ်ႈႁေ ထိုင်ၶၢဝ်းယၢမ်းလူဝ်ႇလႆႈမႃးတႅမ်ႈၵေႃႈမႃးတႅမ်ႈႁေ ႁဵတ်းၼႆဢႃႈ ၸွင်ႇမႅၼ်ႈ။ ၵွပ်ႈၼၼ်လႄႈ ၸႂ်ပၵ်း ပၵ်းၸႂ် ဢၼ်ဝႃႈၼႆႉ လမ်ႇလွင်ႈၼႃႇၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈ ယႃႇတူၵ်းၸႂ်ၶႃႈ ပဵၼ်ၵူၼ်းၶယႃႉတႆးႁဝ်းၶႃႈဢေႃႈၼၼ်ႉၼေႃႈ။ ဢေႃႈၶႃႈ တွင်ႈတၵ်ႉၵၼ်မႃးလႆႈၶႃႈ။ မႃးထႅင်ႈၶႃႈၼေႃႈ ပေႃးမိူင်းႁဝ်းတႄႉ ဢမ်ႇမီးဝၼ်းလႆႈ ဢမ်ႇမီးဝၼ်းလႆႈၶႃႈယူႇၼေႃႈ။ ဢၼ်ၼႆႉတႄႉၵေႃႈ မၼ်းၵေႃႈယူႇတီႈၼမ်ႉၵတ်ႉ ပီႈၼွင်ႉၵူၼ်းမိူင်းတႆးႁဝ်းၼၼ်ႉယဝ်ႉၼႆၶႃႈ။ မိူဝ်ႈလဵဝ်ၼႆႉ ၽႂ်ၽႂ်ၵေႃႈ ၶတ်းၸႂ်ယူႇႁင်းၽႂ်ႁင်းမၼ်းၶႃႈၼေႃႈ။ တွင်ႈတၵ်ႉၵၼ်မႃးလႆႈၶႃႈ။ လဝ်ႈၼႆႉ မၼ်းတိုၼ်းဢမ်ႇပၼ်ၽွၼ်းလီ။ ဢေႃႈ ၸႂ်ႈယဝ်ႉၶႃႈ။ ပေႃးပဵၼ်လႆႈတႄႉၵေႃႈ ၶတ်းၸႂ်ငိူင်ႉၵေႃႈလီၶႃႈၼႃႇ လဝ်ႈၼႆႉၶႃႈၼႃႇ။ ႁဵတ်းသင်ၼႆ တီႈမိူင်းၼႆႉၶႃႈၼႃႇ လီဢၢမ်းၼႃႇ။ မိူဝ်ႈၵူႈပွၵ်ႈၼႆႉ ႁဝ်းတေယၢမ်ႈႁၼ်ၶႃႈၼေႃႈ။ ၼႆႉ ပေႃးဝႃႈပိူၼ်ႈၵိၼ်ၵျေႃႇလေႃႇၵွၵ်းၵၼ်ၼႆႉ ပိူၼ်ႈၵေႃႈတေမီးၼမ်ႉမဝ်း မၼ်းၸႂ်ႈ ၼမ်ႉပီႇယႃႇဝႃႈ ၼမ်ႉဢၼ်ၼၼ်ႉဢၼ်ၼႆႉဝႃႈ။ ၼၢင်းယိင်းၼႆႉ ၶဝ်ၵေႃႈတေလဵင်ႉၼမ်ႉမဝ်း ပေႃးဝႃႈဢမ်ႇၵိၼ်ၼမ်ႉၶၢဝ် ၼမ်ႉပီႇယႃႇၼႆႉ ၶဝ်ၵေႃႈတေလဵင်ႉၼမ်ႉ ဢၼ်တီႈမၼ်းပဵၼ်ၼမ်ႉမဝ်း ပဵၼ်မၢၵ်ႇမႆႉဝႃႈ ႁၢင်ႈဝႆႉၼၼ်ႉၸႂ်ႈ။ ၵူၺ်းၵႃႈဝႃႈ တီႈမိူင်းၼႆႉၼႆႉၶႃႈၼႃႇ ပေႃးဝႃႈပိူၼ်ႈလဵင်ႉ ပိူၼ်ႈၵိၼ်ၵျေႃႇလေႃႇၵွၵ်းၼႆ ပိူၼ်ႈၵိၼ်ၵျေႃႇလေႃႇၵွၵ်းၵၼ်လႆႈ လူၺ်ႈတီႈဢမ်ႇလူဝ်ႇမီးၼမ်ႉမဝ်းၼႃႇ။ ဢၼ်ၼႆႉပဵၼ်လွင်ႈတႄႉၶႃႈၼေႃႈ။ ဢၼ်ၼႆႉၵေႃႈ လႆႈႁၼ်ၵပ်းတႃၼႆၶႃႈ။ ၵွပ်ႈၼၼ်လႄႈ ၶႃႈၵေႃႈမႃးၶႆႈၼႄပၼ်ပီႈၼွင်ႉႁဝ်းၶႃႈ။ ၵွပ်ႈၼၼ်လႄႈ ႁဝ်းတေၵႆႉငိၼ်းၵူၼ်းၼႂ်းတူင်ႇဝူင်းႁဝ်းမႃး ၸိူဝ်းပိူၼ်ႈဝႃႈ ပေႃးဝႃႈဢမ်ႇၵိၼ်ၼမ်ႉမဝ်း ၵိၼ်လဝ်ႈၵိၼ်ႁၢင်ႈၼႆ ၶဝ်ႈတူင်ႇဝူင်းဢမ်ႇလႆႈ ၸိူင်ႉၼႆၼႆၼႃႇ။ တူင်ႇဝူင်းမၢင်တီႈၼႆႉ ၵိၼ်ၵျေႃႇၵၼ်လူၺ်ႈတီႈဢမ်ႇမီးၼမ်ႉမဝ်းၵေႃႈလႆႈၼႆဢေႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ဝၼ်းၶွပ်ႈၶူပ်ႇ 55 ပီၶႃႈ။ ၶွပ်ႈၸႂ်လႆႈႁူႉၶၢဝ်ႇၽႅၼ်ႇလိၼ်ဝႆသေ ယိၼ်းယဝ်ႉထွမ်ႇယဝ်ႉၵေႃႈ လိူဝ်သေမွင်ၸႂ်ၸွမ်းလႄႈ ဢီးလူၵူၼ်းၸိူဝ်းဢမ်ႇႁူႉသင်သေ ၽၢၼ်ၵမ်းသိုဝ်ႈ လူႉသဵင်ႈၵမ်းသိုဝ်ႈ ၸဵပ်းၵမ်းသိုဝ်ႈလႄႈ ဢၼိၵ်ႉၸႃႉ ဢၼ်ဝႃႈၼၼ်ႉ ဢမ်ႇၸၢင်ႈၸွႆႈသင်ၸွမ်းၶႃႈၼေႃႈ။ ၶေႃႈတွပ်ႇ ဝၼ်းထီႉ 16 လိူၼ်ထူၼ်ႈ 8 တႄႉ ႁူႉလီယဝ်ႉၶႃႈၼႆဝႃႈ။ ၼၼ်ႉယဝ်ႉၼေႃႈ ပေႃးဝႃႈမႃးထွမ်ႇတူၺ်းလွင်ႈၽေးသၽႃႇဝ ၽေးၽႅၼ်ႇလိၼ်ဝႆၼႆႉ ပဵၼ်ဢၼ်လီတူၵ်းဢူၵ်းတူၵ်းၸႂ်တႄႉတႄႉၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ ၽႂ်ၽႂ်ၵေႃႈၶႂ်ႈသၢင်ႈၸၢတ်ႈပၢၼ်ၼေႃႈ။ မိူဝ်ႈဢမ်ႇမီးငိုၼ်းၵေႃႈ လူဝ်ႇၶတ်းၸႂ်ႁႃငိုၼ်းၵဵပ်းငိုၼ်းၼေႃႈ။ မိူဝ်ႈဢမ်ႇမီးႁိူၼ်းၵေႃႈ ၶႂ်ႈလႆႈႁိူၼ်းဝႃႈ ၵမ်းၶႂ်ႈလႆႈမဵဝ်း ၶႂ်ႈလႆႈမဵဝ်း သၢင်ႈၸၢတ်ႈပၢၼ်။ မၢင်ၵေႃႉၼႆႉ မီးတဵမ်ထူၼ်ႈၼေႃႈ ၺႃးၽေးၺႃးႁၢင်ႈၼႆႉ မၼ်းၸင်ႇၽေးၽႅၼ်ႇလိၼ်ဝႆၼေႃႈ။ ၽႂ်ၵေႃႈဢမ်ႇႁူႉၼႄႇ ၶႂ်ႈပဵၼ်မႃးၵေႃႈ ၵမ်ႈဢွၼ်ႇၵူၺ်းၼႄႇ။ ဢူဝ်း လီၵူဝ်ၼႃႇၼေႃႈ မၢင်ပွၵ်ႈၼႆႉၵေႃႈ။ ၶႃႈတေမႃးဢၢၼ်ႇတၢင်းႁၼ်ထိုင် ၵမ်းတွၼ်ႈ ၵမ်းႁူဝ် ၵမ်းႁူဝ်ယဝ်ႉၶႃႈၼႃႇ။ မိူဝ်ႈဝႃးၼႆႉ ၶႃႈႁဝ်းဢမ်ႇလႆႈဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈၼေႃႈ။ တၢင်းႁၼ်ထိုင်တီႈဢၼ်မၼ်းၼႄဝႆႉတႄႉၵေႃႈ ဢၢၼ်ႇၵႂႃႇယဝ်ႉမူတ်းယဝ်ႉၶႃႈ။ ၸွင်ႇမၼ်းမီးၼေႃႈ တၢင်းႁၼ်ထိုင်တီႈ ၶျူဝ်းႁေ ဢူဝ်း မီးၼမ်ပေႇၸႂ် မႃးဢၢၼ်ႇတူၺ်း ပီႈႁဝ်းၶႃႈတႅမ်ႈမႃး ထုၵ်ႇမႅၼ်ႈတႄႉယဝ်ႉ ၵူၼ်းၶိူဝ်းတႆး ဢမ်ႇမီးၼမ်ႉၸႂ် တႃႇႁူမ်ႈၵၼ် ၵူၼ်းဢၼ်ၸၼ်ႉတႅမ်ႇၵေႃႈ ဢမ်ႇလႆႈၸႂ်ၵူၼ်းၸၼ်ႉသုင် ၵူၼ်းဢၼ်ၸၼ်ႉသုင်ၵေႃႈ ဢမ်ႇလႆႈၸႂ်ၵူၼ်းၸၼ်ႉတႅမ်ႇ ပေႃးတၢင်းႁူႉတၢင်းႁၼ် ၸၼ်ႉထၢၼ်ႈပဵင်းၵၼ်ၵေႃႈ တႅၵ်ႇယႅၵ်ႈပဵၼ်သွင်ၸုမ်းသၢမ်ၸုမ်းသေ ၶဵင်ႇတႃႉၵၼ် တေႃႇသူႈၵၼ် တႄႇဢဝ်ၵူၼ်းမိူင်းၵူၼ်းသိုၵ်း မၼ်းပဵၼ်ဝႆႉၸိူင်ႉၼင်ႇၼၼ်ယဝ်ႉ။ ၵူၼ်းၶိူဝ်းတႆး မေႃယႃႉၵၼ်ၵူၺ်း။ ၵူၼ်းဢၼ်လၢတ်ႈဝႃႈ တႆးၽွမ်ႉၵၼ်ၼၼ်ႉ မၼ်းပဵၼ်ၵႂၢမ်းၵူၼ်းယွင်ႇၵူၺ်းဢေႃႈဝႃႈ။ ဢေႃႈ ထွမ်ႇယဝ်ႉၵေႃႈ ဢလူဝ်းၼေႃႈ ပီႈၼွင်ႉၶဝ်ထွမ်ႇယဝ်ႉ ႁၼ်ထိုင်ၸိူင်ႉၽွင်ႈၶႃႈ ၸွင်ႇမႅၼ်ႈၸိူင်ႉဢၼ်ပီႈႁဝ်းၶႃႈတႅမ်ႈမႃးၼႆႉယူႇၶႃႈ။ ၶႃႈၵေႃႈဢမ်ႇၶဝ်ႈၸႂ်တႄႉတႄႉၼႃႇ ဢၼ်ပေႃးဝႃႈႁဝ်းၶႃႈမႃးတူၺ်းၼႆ မၼ်းႁဵတ်းသင်လႄႈပဵၼ်ၸိူင်ႉၼႆဢမ်ႇႁူႉၼေႃႈ။ ႁဝ်းၵႆႉၵႆႉလႆႈငိၼ်းဝႃႈ ၵူၼ်းၶိူဝ်းတႆးႁဝ်းၶႃႈၼႆႉ ပဵၼ်ၵူၼ်းတီႈဢၼ်လႆႈၸႂ်ႁဵတ်းၵုသူဝ်ႇတၢင်းလီ ႁဵတ်းၸိူင်ႉၼႆၼေႃႈ။ ၵၢၼ်တီႈႁဝ်းၶႃႈမီးၼမ်ႉၸႂ်မႅတ်ႉတႃႇၵရုၼႃႇတေႃႇၵၼ် ဢွမ်ႇလွမ်ႈၽွမ်ႉၵၼ်ၼေႃႈ ၶႂ်ႈပူၵ်းပွင်ပိူၼ်ႈ ၶႂ်ႈၸွႆႈထႅမ်ပိူၼ်ႈ ၶႂ်ႈႁၼ်ပိူၼ်ႈၶိုၼ်ႈယႂ်ႇ ၼႆႉၵေႃႈပဵၼ်ၵၢၼ်ၵုသူဝ်ႇလီၼႃႇ ပဵၼ်ၵၢၼ်ၵုသူဝ်ႇၼႃႇ ၸွင်ႇမႅၼ်ႈၶႃႈ ပဵၼ်မႅတ်ႉတႃႇၼေႃႈ ၸွင်ႇမႅၼ်ႈၶႃႈ။ မိူၼ်ၸိူင်ႉပေႃးႁဝ်းႁၼ်ပိူၼ်ႈလႆႈလီလႆႈပဵၼ် ပိူၼ်ႈၵျေႃႇ ပိူၼ်ႈမူၼ်ႈ ပိူၼ်ႈၶိုၼ်ႈယႂ်ႇၼႆ ႁဝ်းၸူမ်းၸွမ်းပိူၼ်ႈၼႆ ဢၼ်ၼႆႉၵေႃႈပဵၼ် မုတိတႃႇၼေႃႈ။ ဢေႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ထၢႆႇဝၢၼ်ႇၶဝ် ဢမ်ႇလႆႈယိပ်းဝႆႉၵပ်းတူဝ်ၶႄႇလႅင်လူး ၵူၼ်းတႆးၵူၺ်း ယိပ်းဝႆႉၵပ်းတူဝ်မၢၼ်ႈသေ ၶႂ်ႈလႆႈလွတ်ႈလႅဝ်း ဢမ်ႇယွင်ႇၵေႃႈ ဢမ်ႇၸႂ်ႈၵူၼ်းလီယဝ်ႉ ႁႃႉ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  ဝႃႈ။ ဢၼ်ၼႆႉၵေႃႈပဵၼ်တၢင်းႁၼ်ထိုင် ပေႃးဝႃႈႁဝ်းၶႃႈမႃးတူၺ်းထၢႆႇဝၢၼ်ႇၼႆႉ ၶဝ်မီးဝတ်းၶွင်ၶဝ်ၼႃႇ ၽၢတ်ႉသ်ပွတ်ႉထၢႆႇဝၢၼ်ႇၼႆႉ ၵႂႃႇလၢႆလၢႆမိူင်းၼႃႇ။ ပေႃးၶႃႈတွင်းလႆႈၼႆႉ ဢေႃႈ ၶႃႈတွင်းလႆႈဝႃႈ ဢၼ်ထၢႆႇဝၢၼ်ႇၼႆႉ မႃးတီႈ US ၼႆႉ ၸွင်ႇလူဝ်ႇဝီႇသႃႇမူတ်းၶႃႈ ၼႆၶႃႈ ပေႃးတွင်းလႄႈ။ တႄႇဝႃႈ ဢၼ်ၽၢတ်ႉသ်ပွတ်ႉၶွင်ထၢႆႇဝၢၼ်ႇၼႆႉ ၵႂႃႇလၢႆလၢႆမိူင်းၼႃႇ ၾရီးဝီႇသႃႇၼႃႇ။ ဢူဝ်ႈ ငၢႆႈငၢႆႈၵူၺ်းၼႃႇ ထၢႆႇဝၢၼ်ႇၼႆႉၼႃႇ။ မၢႆထိုင်ဝႃႈ ၽၢတ်ႉသ်ပွတ်ႉၼေႃႈ ၽၢတ်ႉသ်ပွတ်ႉထၢႆႇဝၢၼ်ႇၼႆႉၼႃႇ ၶႃႈၶႂ်ႈဝႃႈၼႆႉ ၽၢတ်ႉသ်ပွတ်ႉထၢႆႇဝၢၼ်ႇၼႆႉ မၼ်းငၢႆႈငၢႆႈၵူၺ်း ၵႂႃႇလႆႈပဵၼ်လၢႆမိူင်းၼႆႉၼႃႇ။ ပေႃးယဝ်ႉၵေႃႈ ထၢႆႇဝၢၼ်ႇၼႆႉ ၶဝ်ၵေႃႈမီးၶိူင်ႈမိၼ်ၶွင်ၶဝ်ၼႃႇ။ ယဝ်ႉၵေႃႈ မၼ်းမီးၶိူင်ႈမိၼ်ဢၼ်ၼိုင်ႈၼႆႉ ၶႃႈၼႆႉၵႂႃႇၼႃႇၶႃႈ။ မၼ်းတေမီးဝႃႈ China Airline ၼေႃႈ ယဝ်ႉၵေႃႈ Air China ႁဵတ်းၼႆၼႃႇ ၸိုဝ်ႈမိူၼ်ၵၼ်လီလီ ၸွင်ႇမႅၼ်ႈ။ ၵူၺ်းၵႃႈ မၼ်းၶၢႆႉတီႈလဵဝ်ၵၼ်ၵူၺ်းၼႃႇ။ ၵူၺ်းၼႃႇဝႃႈ China Airline ၼႆႉ ပဵၼ်ၶွင်ထၢႆႇဝၢၼ်ႇၼႃႇ မီးႁၢင်ႈမွၵ်ႇၵွၼ်ႇၼၼ်ႉၼႃႇ တႄႉၼႆႉ မီးႁၢင်ႈမွၵ်ႇၵွၼ်ႇ။ ယဝ်ႉၵေႃႈ Air China သမ်ႉပဵၼ်ၶွင်ၶႄႇ ႁဵတ်းၼႆၼႆႉ ႁဵတ်းသင်လႄႈ ၶႃႈႁူႉ မိူဝ်ႈတႄႇၶႃႈၵေႃႈ ဢမ်ႇႁူႉၼႃႇ ဢၼ်ၼႆႉၼႃႇ။ မိူဝ်ႈၶႃႈႁဝ်းသႂ်ႇမွၵ်ႇၶွမ်ႇ ဢွၵ်ႇၶၢဝ်းတၢင်း မိူဝ်ႈႁူဝ်ပီၼႆႉ ၶႃႈႁဝ်းၵေႃႈၶီႇ China Airline ဢႃႇ ဢၼ်ႁဝ်းၵေႃႈဝႄႉတီႈထၢႆႇဝၢၼ်ႇၼေႃႈ ၵေႃႈမႃး ၵေႃႈဝႃႈတေၶီႇႁိူဝ်းမိၼ်ၶႄႇႁႃႉ ႁဵတ်းၸိူင်ႉၼႆ ၵေႃႈပဵၼ် China Airline ၼႆႉ ပဵၼ်ၶွင်ထၢႆႇဝၢၼ်ႇၶႃႈ ၼႆဝႃႈ။ ၶႃႈၵေႃႈႁူႉဝႃႈ ဢေႃႈ China Airline ပဵၼ်ၶွင်ထၢႆႇဝၢၼ်ႇ တႄႇၸိုဝ်ႈၼႆႉမိူၼ်ၵၼ်။ မၼ်းပဵၼ်ၸိူင်ႉၼႆ မၢင်ၵေႃႉပိူၼ်ႈၵိုတ်းၼေႃႈ သမ်ႉဝႃႈဢမ်ႇမႅၼ်ႈၵၼ်ဝႃႈၼေႃႈ ၸိုဝ်ႈၵေႃႈမိူၼ်ၵၼ်ဝႆႉၼႆ ၼႆဝႃႈ ပိူၼ်ႈဝႃႈ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၶႃႈ။ ၵမ်းၼႆႉ တေမႃးထႅင်ႈ တၢင်းႁၼ်ထိုင်ထႅင်ႈတွၼ်ႈၼိုင်ႈ။ မိူဝ်ႈၼႆႉ တေဢုပ်ႇၼမ်ဢိတ်းၼေႃႈ ၵွပ်ႈပိူဝ်ႈဝႃႈ ဢမ်ႇလႆႈဢုပ်ႇဝၼ်းၼိုင်ႈယဝ်ႉ။ မိူဝ်ႈဝႃးၼႆႉ ၶႃႈႁဝ်းသႂ်ႇမွၵ်ႇႁွမ် ၵႂႃႇသိုဝ်ႉၶဝ်ႈၵၢပ်ႇမႃး။ သိုဝ်ႉၶဝ်ႈၵၢပ်ႇ မိူဝ်ႈလဵဝ်ၼႆႉ ပဵၼ်ၶၢဝ်းၶဝ်ႈၵၢပ်ႇဝႃႈ ၸွင်ႇၸႂ်ႈၶႃႈ။ ၶႃႈၵႂႃႇသိုဝ်ႉၶဝ်ႈၵၢပ်ႇ တီႈဢၼ်ပိူၼ်ႈဢဝ်တီႈတူၼ်ႈမႃးၼႆႉ မၼ်းတေမီးၶဝ်ႈၵၢပ်ႇယူႇလၢႆသႅၼ်းၼႃႇ။ ၶဝ်ႈၵၢပ်ႇတီႈဢၼ်ပိူၼ်ႈလူၺ်ႇပဵၼ်မဵတ်ႉပဵၼ်မဵတ်ႉ ယဝ်ႉၵေႃႈ သႂ်ႇထူင်ဝႆႉၸိူင်ႉၼႆၼေႃႈ။ ပေႃးယဝ်ႉၵေႃႈ တေမီးၶဝ်ႈၵၢပ်ႇတီႈပဵၼ်ႁူင်း ႁႂ်ႈပိူၼ်ႈၵွပ်ႉပိူၵ်ႇမူတ်းဢႃႉ ပိူၼ်ႈၵေႃႈမႃးသႂ်ႇပဵၼ်ၽႅၵ်ႉ ပဵၼ်ၽႅၵ်ႉ ပဵၼ်ၽႅၵ်ႉ ႁႂ်ႈၼႆၼေႃႈ။ ယဝ်ႉၵေႃႈ မၼ်းတေမီးၶဝ်ႈၵၢပ်ႇဢၼ်ပိူၼ်ႈတိုၵ်ႉလုၵ်ႉဢဝ်တီႈတူၼ်ႈမၼ်း ယဝ်ႉၵေႃႈ မႃးတမ်းဝၢင်းဝႆႉ ယဝ်ႉၵေႃႈ ႁႂ်ႈၵႂႃႇလိူၵ်ႈဢဝ်ၸိူင်ႉၼႆ မၼ်းတိုၵ်ႉမီးပိူၵ်ႇမၼ်းယူႇ။ ၶႃႈႁဝ်းၵေႃႈ ၵႂႃႇဢဝ်ၶဝ်ႈၵၢပ်ႇဢၼ်တီႈတိုၵ်ႉမီးပိူၵ်ႇမၼ်းယူႇၼႆႉမႃးၼေႃႈ။ ဢၼ်လွင်ႈတၢင်းတီႈဢၼ်ၵႂႃႇဢဝ်ၼႆႉတႄႉၵေႃႈ ႁူႉသိုၵ်းမိူၼ်ယူႇမိူင်းႁဝ်းၸိူင်ႉၼႆ ဢၼ်ၶဝ်ႈၵၢပ်ႇတီႈဢဝ်တီႈတူၼ်ႈမၼ်း ယဝ်ႉၵေႃႈ မႃးတူမ်ႈၵိၼ်ၸိူင်ႉၼႆ တေမႃးတူမ်ႈၵိၼ်ၸိူင်ႉတီႈမိူင်းႁဝ်း တီႈပိူၼ်ႈတူမ်ႈၵိၼ် ၼိုင်ႈၵိၼ်ၸိူင်ႉၼႆၼႃႇ မီးပိူၵ်ႇမၼ်းပႃးႁေၼႃႇ။ မႃးထႅင်ႈၶႃႈ။ ပေႃးႁိုဝ်ႁွင်ႇၸႃႇ ဢေႃႈ ပေႃးၸိုဝ်ႈႁွင်ႉၸႃႇ ဢမ်ႇၼၼ် ၸႃႇၼႆႉ ပဵၼ်ၸၢဝ်းၶိူဝ်းလႃးႁူႇၵမ်းသိုဝ်ႈ။ ဢေႃႈၶႃႈ ယိၼ်းၸူမ်းၶႃႈ တီႈလၢတ်ႈၼႄမႃးၶႃႈၼေႃႈ တီႈၽိူမ်ႉထႅမ်ပၼ်ၶေႃႈမုၼ်းမႃးၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈတေမႃးထႅင်ႈ တၢင်းႁၼ်ထိုင်ထႅင်ႈတွၼ်ႈၼိုင်ႈၶႃႈ။ မႃးထွမ်ႇတူၺ်းၶၢဝ်ႇငၢဝ်းတၢင်းႁၼ်ထိုင် ႁပ်ႉထွမ်ႇပၼ်ႁႅင်းယူႇၶႃႈ။ ဢေႃႈ ဢၼ်ၼႆႉ တၢင်းႁၼ်ထိုင်ၼႂ်းတွၼ်ႈၼႆႉတႄႉၵေႃႈ ၸူဝ်းမူတ်းၼႆၶႃႈၼေႃႈ။ ပီႈၼွင်ႉၶႃႈ တႅမ်ႈမႃးလႆႈၶႃႈၼႃႇ တႅမ်ႈမႃးလႆႈတိၵ်းတိၵ်းၶႃႈ။ ၼင်ႇႁိုဝ်တေဢၢၼ်ႇလႆႈတၢင်းႁၼ်ထိုင်ၵူႈတွၼ်ႈတွၼ်ႈၼၼ်ႉ ၶႃႈႁဝ်းၵေႃႈ တေဢၢၼ်ႇၵမ်းတွၼ်ႈၵမ်းတွၼ်ႈၶႃႈၼေႃႈ။ ၼင်ႇႁိုဝ်တေၸၢင်ႈလႆႈဢၢၼ်ႇတၢင်းႁၼ်ထိုင်ပီႈၼွင်ႉၶဝ် ၵူႈတွၼ်ႈ ၵူႈတွၼ်ႈ တင်းသဵင်ႈတင်းမူတ်းၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ မႃးထႅင်ႈ ပီႈႁဝ်းၶႃႈတႅမ်ႈမႃး။ ပေႃးတူၺ်းလၢႆးတၢင်းပႃႇတီႇတႆးႁဝ်းၼႆႉ ပႃႇတီႇဢၼ်ၼိုင်ႈပဵၼ်ၾၢႆႇၶတ်းၶၢၼ်ႉတင်းလူင်ပွင်ၸိုင်ႈ ၸီႉၸမ်ႈလူင်ပွင်ၸိုင်ႈ ထႅင်ႈပႃႇတီႇဢၼ်ၼိုင်ႈသမ်ႉ ႁူမ်ႈႁဵတ်းသၢင်ႈတင်းလူင်ပွင်ၸိုင်ႈသေ ႁႃတိုဝ်ႉတၢင်းတႃႇၵူၼ်းပိုၼ်ႉတီႈတေလႆႈသႃႇၸႂ်သေ ဢဝ်ပၼ်ၵူၼ်းမိူင်း လၢတ်ႈသိုဝ်ႈသိုဝ်ႈၵေႃႈ ပႃႇတီႇဢၼ်ၼိုင်ႈဝႃႈ ပေႃးဢမ်ႇလႆႈၶၼၢႆႉဢမ်ႇဢဝ်ၼႆ မၵ်းမၼ်ႈဝႆႉ။ ထႅင်ႈပႃႇတီႇဢၼ်ၼိုင်ႈသမ်ႉဝႃႈ ဢဝ်လႆႈၵႃႈႁိုဝ်ၵေႃႈဢဝ်တိၵ်းတိၵ်းၼႆ ၵႂႃႇသွင်လၢႆးတၢင်းဝႆႉၶႃႈၼေႃႈဝႃႈ။ ဢေႃႈၶႃႈ ၵေႃႈၼၼ်ႉယဝ်ႉၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းပႃႇတီႇ ပႃႇတီႇၼႆႉၵေႃႈ ပိူၼ်ႈၵေႃႈၶတ်းၸႂ်ႁဵတ်းသၢင်ႈၶႃႈၼေႃႈ ၼင်ႇႁိုဝ်ၵူၼ်းမိူင်းသမ်ႉပေႃးတေလႆႈသႃႇ တေၸွႆႈထႅမ်လႆႈ ပေႃးတွၼ်ႈတွၼ်ႈၼိုင်ႈ ဢဝ်လႆႈၵႃႈႁိုဝ်ၵေႃႈ ၸွႆႈၶပ်းၶိုင်ပၼ်ၵူၼ်းမိူင်းႁႂ်ႈၼႆၼႃႇ။ ဢေႃႈၶႃႈ ပၼ်တၢင်းႁၼ်ထိုင်မႃးလႆႈၶႃႈ။ မိူဝ်ႈလဵဝ်ၼႆႉ သုၼ်ႇတူဝ်ၶႃႈ ၶႃႈၵေႃႈၶတ်းၸႂ် ၶႃႈၵေႃႈတူၺ်းယူႇၶႃႈၼေႃႈဝႃႈ ၽူႈတႅၼ်းႁဝ်းၵေႃႉၼၼ်ႉႁဵတ်းသင်ယူႇ ၵေႃႉၼႆႉႁဵတ်းသင်ယူႇၼႆၼေႃႈ။ ၸွမ်းၼင်ႇတီႈဢၼ်ဝၵ်ႉတၢဝ်းလႆႈၼႆႉၵေႃႈ တေၶတ်းၸႂ်ၶႃႈၼေႃႈ ဢဝ်မႃးသိုပ်ႇပိုၼ်ၽႄႈပၼ် ႁႂ်ႈပီႈၼွင်ႉၵူၼ်းမိူင်းႁဝ်းၶႃႈ ပေႃးလႆႈႁူႉၸွမ်းၼၼ်ႉၶႃႈၼႃႇၼေႃႈဝႃႈ ၽူႈတႅၼ်းၵေႃႉၼၼ်ႉၵေႃႉၼႆႉ မီးလွင်ႈၶတ်းၸႂ်ၸိူင်ႉၼႆယူႇ ၸိူင်ႉၼၼ်ၸိူင်ႉၼႆယူႇ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ တွင်ႈတၵ်ႉၵၼ်မႃးလႆႈၶႃႈ။ မႃးထႅင်ႈၶႃႈၼေႃႈ။ ၶၢဝ်ႇသၢႆမွၵ်ႇၶွမ်ၼႆႉ မၢင်ႁူဝ်ဢမ်ႇမီးတီႈမႃး ပဵၼ်တီႈလႂ်ဝၼ်းလႂ်ဝၢၼ်ႈလႂ်မိူင်းလႂ်ၵေႃႈဢမ်ႇပႃး ၶၢဝ်ႇထူပ်းႁၼ်ၶမ်းၵေႃႈ ၶၢဝ်ႇထူပ်းႁၼ်ၶမ်းၼႆႉၵေႃႈ ဢမ်ႇႁၼ်ပႃးဝႃႈပဵၼ်တီႈလႂ်။ ဢေႃႈ ႁဵတ်းၼၼ်ၶႃႈ။ ဢၼ်ၼႆႉၼႆႉ ၶႃႈဝူၼ်ႉဝႃႈတႄႉ မၼ်းလႅပ်ႈတေပဵၼ်ယွၼ်ႉဝႃႈ ၸိုဝ်ႈမၢင်တီႈမၢင်တီႈၼႆႉ ပီႈၼွင်ႉႁဝ်းၶဝ် ဢမ်ႇမိတ်ႈႁူဝ်လႄႈပဵၼ်ႁႃႉ ၵေႃႈဢမ်ႇႁူႉၶႃႈၼႃႇ။ တီႈဢၼ်ၶမ်းၼႆႉ မၼ်းပဵၼ်တီႈပႄႇၵျီႇယမ်ႇၶႃႈၼႃႇ၊ ပႄႇၵျီႇယမ်ႇပဵၼ်မိူင်းၾရင်ႇပုၼ်ႉ ႁဵတ်းၸိူင်ႉၼႆၶႃႈၼႄႇ ၼေႃႈ။ ၵေႃႈယိၼ်းၸူမ်းၶႃႈၼေႃႈ တီႈပၼ်တၢင်းႁၼ်ထိုင်မႃးၼႆၶႃႈ။ ၵူၺ်းၵႃႈဝႃႈ ၼႂ်းထႃႇၼႃႉတီႈၶႃႈႁဝ်းပဵၼ်ၶၢဝ်ႇၼႆတႄႉၵေႃႈ မိူဝ်ႈဝႃႈၶႃႈတေဢဝ်ၶၢဝ်ႇမႃးလၢတ်ႈတႄႉၵေႃႈ ပဵၼ်တီႈလႂ်ဝၼ်းလႂ်ဝၢၼ်ႈလႂ်ၼႆ ၶႃႈၵေႃႈၶတ်းၸႂ်တူၺ်းႁႂ်ႈမၼ်းၵုမ်ႇထူၼ်ႈယူႇၼႆၶႃႈၼေႃႈ။ ၵူၺ်းၵႃႈ ပီႈႁဝ်းၶႃႈတႅမ်ႈမႃးတႄႉၵေႃႈဝႃႈ မၢင်ႁူဝ်ၼႆၶႃႈဝႃႈ။ ဢၼ်ၼႆႉၵေႃႈ တေလႆႈဝႃႈ မေႃတႅမ်ႈတႄႉၼႆၶႃႈၼေႃႈ။ မေႃတႅမ်ႈ မေႃထတ်းသၢင် မေႃပၼ်တၢင်းၶႆႈၸႂ် မေႃပၼ်ၶေႃႈၼႄႉၼမ်းၼႆၶႃႈ။ ဢၼ်ၼႆႉပဵၼ်လွင်ႈတီႈလီၶႃႈ။ ဢၼ်လႂ်တီႈၶႃႈယုပ်ႈယွမ်းၼႆ ၶႃႈၵေႃႈယွမ်းႁပ်ႉယူႇၶႃႈၼေႃႈ။ မၢင်ႁူဝ်ၵေႃႈ တေပဵၼ်လႆႈယူႇ တေမီးယူႇၼေႃႈ ၶေႃႈယုပ်ႈယွမ်းမၼ်း။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈ။ မၼ်းၵမ်ႈၶႃႈၼႃႇ ၶႃႈတေယွၼ်းတူၺ်းပၼ်ဢိတ်းၼိုင်ႈ။ ၶၢဝ်ႇလွင်ႈၶမ်းၼႆႉ ၶႃႈဢမ်ႇလႆႈလၢတ်ႈႁႃႉ၊ ၶႃႈဝူၼ်ႉဝႃႈ ၶႃႈလႆႈလၢတ်ႈၵႂႃႇပၢႆးယူႇၼႆၶႃႈဢေႃႈၼေႃႈ။ မၼ်းပဵၼ်တီႈပႄႇၵျီႇယမ်ႇၼႆၶႃႈၼေႃႈ။ ၵမ်ႈၼႃႇ ၶႃႈတေယွၼ်းတူၺ်းပၼ်ထႅင်ႈၵမ်းၼိုင်ႈၼႆၶႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်လီတိုၼ်ႇတႃတိုၼ်ႇၸႂ်တႄႉတႄႉၶႃႈၼေႃႈ။ ပေႃးဝႃႈၵႂႃႇႁဵတ်းၵၢၼ်ၼႆ ႁူပ်ႉထူပ်းႁၼ်ၶမ်း ပေႃးၼၼ်ၼႆ မၢင်ၵေႃႉၵေႃႈဝႃႈ ဢူဝ်း ၶဝ်ၼႆႉ လၢတ်ႈၼႄၸဝ်ႈၼႃႈတီႈၶဝ်ၼေႃႈ၊ မၢင်ၸိူဝ်းၵေႃႈ ဢေႃႈ ၵၢမ်ႇလီၼႃႇၼေႃႈ ၼႆဝႃႈ။ ၶႃႈတေယွၼ်းမႃးဢၢၼ်ႇၼႄပၼ်ထႅင်ႈၵမ်းၶႃႈၼႃႇ။ ၶၢဝ်ႇလွင်ႈၶမ်းၼႆႉ မိူၼ်ႁၢင်ႈၶႃႈလၢတ်ႈၵႂႃႇယူႇၼႃႇ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 8 ပီ 2026 မိူဝ်ႈၽွင်းတီႈၵူၼ်းႁဵတ်းၵၢၼ် တိုၵ်ႉႁဵတ်းၵၢၼ်ၵေႃႇသၢင်ႈယူႇတီႈႁိူၼ်းတိုၵ်းလင်ၼိုင်ႈ ဢၼ်ၶိုၼ်းပတ်းပူလူမေး ႁၢင်ႈႁႅၼ်းတႃႇတေၸႂ်ႉပဵၼ်ႁွင်ႈလိုဝ်ႈ ႁွင်ႈႁဵတ်းၵၢၼ်ၼၼ်ႉ ႁူပ်ႉထူပ်းႁၼ်ၶမ်း တင်းၼမ်မၼ်းၼႆႉ 9 လၢၼ်ႉယူႇရူဝ်ႇ တေတူၵ်းငိုၼ်းထႆးယူႇမွၵ်ႈ 340 ႁဵတ်းၼႆၼေႃႈ။ ဢေႃႈ ဢၼ်ၼႆႉၼႆႉပဵၼ်ၵႂႃႇတီႈမိူင်းပႄႇၵျီႇယမ်ႇၼႆၶႃႈၼေႃႈ။ ဢေႃႈၶႃႈ ဢမ်ႇလႆႈလၢတ်ႈပႃး။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈ။ ပေႃးယဝ်ႉၵေႃႈ ၶမ်းတင်းသဵင်ႈတင်းမူတ်းၼႆႉ ယူႇတီႈႁွင်ႈၵၢၼ်ၾၢႆႇၵဵဝ်ႇၶွင်ႈၶဝ်သေ ၵဵဝ်ႇၵပ်းလူၺ်ႈလွင်ႈၶမ်းတင်းသဵင်ႈတင်းမူတ်းၼႆႉ သူင်ႇမွပ်ႈဢၢပ်ႈပၼ်တီႈၽူႈမီးပုၼ်ႈၽွၼ်းၶဝ် တီႈဝဵင်းပရၢတ်ႉသဵဝ်ႇၼႆၶႃႈၼေႃႈ။ ပိူဝ်ႈတႃႇတေၶပ်းၶိုင်လွင်ႈတၢင်းလႆႈႁူဝ်ယႂ်ႇမၼ်းၵွၼ်ႇၼႆၶႃႈ။ ဢေႃႈၶႃႈ ဢၼ်ၼႆႉမၼ်းပဵၼ်တီႈမိူင်းပႄႇၵျီႇယမ်ႇၶႃႈၼေႃႈ။ ပႄႇၵျီႇယမ်ႇ ၸိူင်ႉၼႆၶႃႈ။ ဢေႃႈၶႃႈ ထၢမ်မႃးလႆႈၶႃႈ ၶေႃႈလႂ်တွၼ်ႈလႂ် တီႈဝႃႈမၼ်းထႅၵ်ႇလႅင်းလႄႈ ၸိူင်ႉၼႆၶႃႈၼေႃႈ။ ၶႃႈႁဝ်းၼႆႉၵေႃႈ တေၶိုၼ်းလၢတ်ႈၼႄၼၼ်ႉၼႃႇၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မၢင်ႁူဝ်ၼႆၼေႃႈ ဢမ်ႇၸႂ်ႈၵူႈႁူဝ်ၼႆ။ ၶေႃႈလႂ်တွၼ်ႈလႂ် တီႈဝႃႈဢမ်ႇတႅၵ်ႇလႅင်းၼႆ တွင်ႈထၢမ်မႃးလႆႈ ဢမ်ႇၼၼ် ၽိူမ်ႉထႅမ်ၶေႃႈမုၼ်းမႃးလႆႈၼႆၶႃႈ။ ၼႂ်းတွၼ်ႈဢုပ်ႇဢူဝ်းၼႆႉၼေႃႈ မႃးဢုပ်ႇဢူဝ်းၵၼ် မႃးဢၢၼ်ႇတၢင်းႁၼ်ထိုင်ၼႆ ၸိူင်ႉၼႆၵေႃႈ တေလႆႈႁူႉၼၼ်ႉၼႃႇၼေႃႈ ဝႃႈပီႈၼွင်ႉႁဝ်းၶႃႈ တႅမ်ႈမႃးဝႃႈၸိူင်ႉႁိုဝ်ၽွင်ႈ ႁဵတ်းၸိူင်ႉၼႆၼႃႇ။ ၵမ်းၼႆႉသမ်ႉ တေမႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈ ၼၢင်းၵေႃႉၼိုင်ႈ ၼၢင်းၵေႃႉၼိုင်ႈၼႆႉ မၼ်းၼၢင်းပေႃႉၵွႆႁူၼ်ႁၢင်ႈၸဝ်ႈမႄႈၵူၼ်းဢိမ်းၼႆဝႃႈၼၼ်။ မႃးတူၺ်းလူး တၢင်းႁၼ်ထိုင် ဢၼ်ႁပ်ႉထွမ်ႇပၼ်ႁႅင်းယူႇၶႃႈ။ ဢၼ်ၼႆႉ တၢင်းႁၼ်ထိုင် ဢၼ်ၼႆႉ ၶျူဝ်းမူတ်းၼႆၼေႃႈ။ မိူဝ်ႈလဵဝ်ၼႆႉ ၵဵဝ်ႇၵပ်းလူၺ်ႈလွင်ႈၵူၼ်းယၢၼ်မိူင်းၼႆႉ ပိူၼ်ႈၶဵင်ႈၶႅင်ထတ်း မႅၼ်ႈယဝ်ႉၶႃႈ ပိူၼ်ႈၶဵင်ႈၶႅင်ထတ်းဢႃႈ လၢႆတီႈလၢႆမိူင်း။ ဢူဝ်း ဝတ်းဝႆႉၼႆႉ လမ်ႇလွင်ႈၼႃႇ ၽူႈလႂ်ၽႂ်တီႈ ဢမ်ႇပႆႇမီးဝတ်းဝႆႉၶႃႈၼေႃႈ ၶပ်းၶိုင်ႁဵတ်းလႆႈၵေႃႈလီၼႆၶႃႈဢေႃႈ။ ၵမ်းၼႆႉ မႃးထႅင်ႈတၢင်းႁၼ်ထိုင် တီႈဝႃႈၽႅၼ်ႇလိၼ်ဝႆႁၢဝ်ႈႁႅင်း ၽႅၼ်ႇလိၼ်ဝႆႁၢဝ်ႈႁႅင်းထႅင်ႈ တီႈဢိၼ်ႇတူဝ်ႇၼီးသျႃး ၽေးၽႅၼ်ႇလိၼ်ဝႆၼႆႉ လီၵူဝ်တႄႉၼေႃႈ။ မႃးထႅင်ႈၶႃႈ ပီႈႁဝ်းၶႃႈတႅမ်ႈမႃး ၼႂ်း 2 ပီမႃးၼႆႉ ၽေးသၽႃႇဝၵေႃႈ ၵဝ်းၼမ်မႃးတိၵ်းတိၵ်း၊ ၵူၼ်းဢၼ်လေႃးၽယႂ်ႇသေ ယႃႉလူႉသၽႃႇဝၵေႃႈ ၼမ်မႃးတိၵ်းတိၵ်းၶႃႈ။ ၵူၼ်းမိူၵ်ႈၵူၼ်းလိူင်ႇၵေႃႈ ၼမ်မႃးႁႅင်း။ ပေႃးဢဝ်တၢင်းယုမ်ႇယမ်သႃႇသၼႃႇ ႁဝ်းဝႃႈၸိုင် သႃႇသၼႃႇၵႄႇမႃးသေ ဢၼ်ဢမ်ႇၶၢင်ႇတေပဵၼ်ၵေႃႈ ပဵၼ်မႃးတိၵ်းတိၵ်းယဝ်ႉၶႃႈၼႆ။ မႅၼ်ႈၼေႃႈၼေႃႈ ၶႃႈၵေႃႈဝႃႈၸိူင်ႉၼၼ်ၶႃႈၼႃႇ။ ၶႃႈဝႃႈ ဢူဝ်း ပီ 2 ပီမႃးၼႆႉ ၽေးသၽႃႇဝၼႆႉ လီၵူဝ်ၼႃႇၼေႃႈ။ ၽေးၽႅၼ်ႇလိၼ်ဝႆၼႆႉၼေႃႈ မႃးႁႅင်းၼႃႇၼႆႉၼႃႇ။ ဢူဝ်း ႁိူၼ်းတိုၵ်းလူင်ၼႆႉ မိူဝ်ႈၵူႈပွၵ်ႈ ၵူႈပွၵ်ႈၼႆႉၼႃႇ ၶႃႈသႂ်ႇမွၵ်ႇႁွမ်ၼႆႉ ၶႃႈၶွႆပိူၼ်ႈ ဢၼ်တီႈပိူၼ်ႈယူႇႁိူၼ်းတိုၵ်းလူင်သုင်သုင်ၸိူဝ်းပုၼ်ႉၼႃႇ ယူႇသုင်သုင် ယဝ်ႉၵေႃႈ တူၺ်းသၽႃႇဝတၢင်းႁၢင်ႈလီဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ လင်လင်ၵႆႉၵႆႉလႆႈငိၼ်း ၽေးဢီႈသင်ဢႃႈ ၽႅၼ်ႇလိၼ်ဝႆၼႆႉ လီၵူဝ်ၼႃႇၶႃႈ။ ပီႈၼွင်ႉၶႃႈ ဝူၼ်ႉတူၺ်းလူး ၽႅၼ်ႇလိၼ်ဝႆၼႆႉ ပွင်ႇၵိုင်ႇၵၢင်ႇၵိုင်ႇၼႆမႃးၼႆႉ တႃႇတေလႅၼ်ႈလူင်းၼႆႉ ဢမ်ႇငၢႆႈၶႃႈလူးၼေႃႈ။ ပေႃးၾႆးၾႃႉမွတ်ႇထႅင်ႈၼႆ ဢူဝ်း ဝူၼ်ႉယဝ်ႉၵေႃႈ ၸႂ်ၶိုၼ်ႈၶႃႈၼႃႇ။ ၵူၺ်းၵႃႈဝႃႈ ပေႃးဝႃႈမၼ်းၵႅၼ်ႇၶႅင်ႁႅင်းၵိုမ်းလႄႈ ၸိူင်ႉၼႆတႄႉ မၼ်းၵေႃႈဢမ်ႇပဵၼ်သင်ၼင်ႇၵဝ်ႇၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈ ၵမ်းၼႆႉၶႃႈ တေမႃးဢၢၼ်ႇတၢင်းႁၼ်ထိုင် တီႈဝႃႈ တၢင်းပွတ်းဝၼ်းဢွၵ်ႇၵၢင်ၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ပေႃးဝူၼ်ႉတူၺ်းပၢင်တိုၵ်းတႃဝၼ်းဢွၵ်ႇၵၢင်ၼၼ်ႉ ဢမေႇရိၵၢၼ်ႇလႅပ်ႈတေပဵၼ်ၵေႃႉယွမ်းပၼ်ဢီႇရၢၼ်ႇဢေႃႈဝႃႈ မၼ်းဢမ်ႇႁတ်းသိုပ်ႇတိုၵ်းဢီႇရၢၼ်ႇထႅင်ႈယဝ်ႉဝႃႈ။ ဢေႃႈၶႃႈ သၢႆငၢႆငဝ်းလၢႆး တေသိုပ်ႇပဵၼ်ႁိုဝ်ၼႆ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇထႅင်ႈၶႃႈၼေႃႈ။ ပၢင်တိုၵ်းၼႆႉတႄႉ ဢူဝ်း ပေႃးမႃးဝူၼ်ႉတူၺ်းၼႆ မၼ်းတိုၵ်ႉၶိုၵ်ႉၼေႃႈ တိုၵ်ႉၶိုၵ်ႉလၢႆတီႈလၢႆတွၼ်ႈ ၵူၼ်းမိူင်းၼႂ်းပိုၼ်ႉတီႈ ၶႅၼ်းတိုဝ်ႉၼမ်ႁႅင်းၼေႃႈ။ ၵမ်းၼႆႉ မႃးဢၢၼ်ႇထႅင်ႈတၢင်းႁၼ်ထိုင် ၼႂ်းတွၼ်ႈတီႈဝႃႈ ႁူပ်ႉထူပ်းႁၼ်ပလိၵ်ႈလဝၵ ဢၼ်တူႉဢၼ်ပွမ်ၼႆၼေႃႈ။ မႃးထႅင်ႈၶႃႈ ဢၼ်တူႉဢၼ်ပွမ်ၼႆႉ တႃႇလီပၼ်တၢမ်ႇၶဝ်လႃႈၼေႃႈ ဝႃႈ ဢမ်ႇဢဵတ်းလူၵူၼ်းမိူင်းၼေႃႈ။ ဢလူဝ်း ဢၼ်တူႉဢၼ်ပွမ်ၵေႃႈ မီးၸိူဝ်းၼႃႇ မိူဝ်ႈလဵဝ်ၼႆႉၼေႃႈ။ ဢမ်ႇဝႃႈတေပဵၼ်တၢင်းၵိၼ်တၢင်းယမ်ႉ ၶိူင်ႈၸႂ်ႉၶူဝ်းတိုဝ်း ပလိၵ်ႈဢၼ်တူႉဢၼ်ပွမ်ၼႆႉ ဢၼ်မိူဝ်ႈဝႃးတီႈႁဝ်းထွမ်ႇၵႂႃႇၼေႃႈ တၢင်းၾၢႆႇၸဝ်ႈၼႃႈတီႈၶဝ်တႄႉၵေႃႈဝႃႈ ပေႃးဝႃႈမီးၵူၼ်းမႃးထတ်းၼႆၸိုင် ယွၼ်းတူၺ်းဢၼ်ၼၼ်ႉ ပေႃးဝႃႈလွင်ႈတႄႉမၼ်းၶႃႈၼႃႇ ပီႈၼွင်ႉႁႅင်းၵၢၼ်ယူဝ်းယူဝ်းၼႆႉ ၽႂ်ဢမ်ႇႁတ်းလေႃႈ ၸွင်ႇဝႃႈၼၼ်ႁႃႉ။ လိူဝ်သေဝႃႈမီးပေႃႈလဵင်ႉမႄႈလဵင်ႉယူႇၸွမ်း မိူဝ်ႈၽွင်းတီႈဢၼ်ပိူၼ်ႈမႃးထတ်းၼၼ်ႉၼေႃႈ ပေႃးထတ်းၵေႃႈ ၵမ်းလွၵ်ႇငိူတ်ႈႁႂ်ႈႁၢင်ႈႁႄႈၼႆၼေႃႈ ၸွင်ႇဝႃႈၼၼ်ၶႃႈ။ ၵေႃႈလီၵူဝ်တႄႉၵေႃႈၼေႃႈ။ ဢေႃႈၶႃႈ ယိၼ်းၸူမ်းမႄႈၼမ်ထိုင်ပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈ။ မီးၽႂ်လႆႈထွမ်ႇတေႃႇပေႃးယဝ်ႉၽွင်ႈၶႃႈၼေႃႈ ၼႂ်းတွၼ်ႈၼႆႉ ၽႂ်လႆႈထွမ်ႇတေႃႇပေႃးယဝ်ႉ ၸွႆႈတဵၵ်းပၼ်မႃးသွင်ၽွင်ႈၼႆၶႃႈ။ ဢလူဝ်း 40 ၼႃးထီးပၢႆၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။